မႃး ပီၼႆႉ ပီၼႆႉ မၼ်းတေလၢႆၵၼ်လၢႆပွၵ်ႈဢႃႈ။ တၵႃႇႁဝ်း တေဢမ်ႇလႆႈပုၵ်ႉထမ်ၼေႃႈ၊ ႁဝ်းၵေႃႈ ႁဝ်းပုၵ်ႉၵေႃႈ ပုၵ်ႉၼွၼ်း လုၵ်ႉတီႈဢႃႈၵေႃႈ တၵႃႇႁဝ်း ၶဝ်မႅၼ်ႈမႃးလႄႈၵေႃႈ ပုၵ်ႉထမ် ဢၼ်ၼၼ်ႉ တီႈသၢမ်ၼႆႉ ၵေႃႈဢမ်ႇလႆႈ ဢမ်ႇလႆႈ ၼၼ်ႉ ႁဝ်းၵေႃႈဢမ်ႇလႆႈ တြႃးဝႃႈ ဢမ်ႇလႆႈ ဢိုမ်း ၼႆႉ ယၢမ်းၼႆႉ ဢိတ်းၼိုင်ႈဢွတ်း ၼၼ်ႉလႄႈ သဵင်ဢွၵ်ႇ ဢွၵ်ႇလီ တွင်ႉၵပ်း ၸႂ်ၵပ်း ၸၢၵ်ႈၵေႃႈ တေမီးသဵင် တေမႃးသိုပ်ႇၸၢၵ်ႈထႅင်ႈဢႃႈ။ ၵူၺ်းဝႃႈ ႁဝ်းၸႃႇတၵႃႇ ယိၼ်းႁွမ်းၵၼ်ၼႆႉတႄႉ လႆႈယိၼ်းၵၼ်ဝႃႈ တီႈၸႂ်တႄႉ တေယိၼ်းလႆႈယဝ်ႉ။ ၵူၺ်းဝႃႈ ယၢမ်းၼႆႉ လွင်ႈလူႇတၢၼ်း လွင်ႈထွမ်ႇတြႃး တႃႇႁႂ်ႈၵူၼ်းတၢႆလႆႈယိၼ်းၸိုင် တႃႇႁႂ်ႈၵူၼ်းတၢႆလႆႈယိၼ်းၸိုင် ဢၼ်ၼႆႉ လွင်ႈႁဵတ်းသၢင်ႈႁၢင်ႈပွင် ၵၢၼ်မီးၵုသူဝ်ႇ ၵၢၼ်ႁဵတ်းၸိူဝ်းၼႆႉၼႆႉ တႆးႁဝ်းၼႆႉ ဢၼ်ပႆႇပွင်ႇၸႂ်ၼႆႉ မၼ်းလႆႈၵိုတ်းၼမ်ၼႃႇၼႃႇ ၼေႃႈ။ ဝႆႈၽြႃးပဵၼ်ၸဝ်ႈၵေႃႈ ဢၼ်ဝႆႈၽြႃးပဵၼ်ၸဝ်ႈၼၼ်ႉ တၵႃႇပႃးၼႆႉ တၵႃႇၶဝ်ထၢင်ႇၸိူင်ႉႁိုဝ် ႁႂ်ႈၸဝ်ႈၽြႃးယိၼ်းႁႃႉ ႁႂ်ႈၸဝ်ႈၽြႃးယိၼ်းႁႃႉ။ ၸႂ်ႈၵေႃႈ ႁဝ်းတေလႆႈယိၼ်းႁင်းႁဝ်းဢႃႈ၊ ႁဝ်းတေလႆႈႁူႉႁင်းႁဝ်းဢႃႈ၊ ႁဝ်းတေလႆႈထွမ်ႇႁင်းႁဝ်းဢႃႈ၊ ဢဝ်ဢမၢတ်ႈသတိတြႃး သႂ်ႇတီႈတူဝ်ၸႂ်ႁဝ်း ဢၼ်ဝႃႈၼၼ်ႉ။ ပေႃးဝႃႈ ၺၢၼ်ႇပိၺ်ႇၺႃႇ ပဵၼ်ၶုၼ်မႃး ပေႃးၼႆတႄႉ ဢၵျွင်းဢၵျူဝ်းတြႃး ဢၼ်မၼ်းၶႂ်ႈဝႃႈ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢွၵ်ႇသဵင်မႃးၵေႃႈ မၼ်းပဵၼ်ၼၢမ်ႇၸႂ်ႉၼၼ်ႉၼႃႇ။ ယုၵ်ႉတြႃးၼႆႉ ၸင်ႇပဵၼ်မႃးၼႆႉ။ မိူဝ်ႈၶဝ်ပဵၼ်ၼၼ်ႉ မၼ်းပဵၼ်လူႉယူႇတႃႇသေႇ မေႃၶၢပ်ႈၵၼ်မႃး ၶိတ်ႉတႄႉၶိတ်ႉတႄႉၵေႃႈ မၼ်းလူဝ်ႇဝႃႈ သမ်ႉပေႃးႁၼ်ယူႇယဝ်ႉဢႃႈ။ မၼ်းပဵၼ်လူႉ ပဵၼ်လူႉၼၼ်ႉ တႄႇဝႃႈ ၺၢၼ်ႇႁဝ်းမၼ်းပဵၼ်ၽူၼ်ႉၼႆႉ ၶဝ်ၵေႃႈ ႁဝ်းၶဝ်ႈၽႂ်မၼ်းယဝ်ႉ။ သမ်ႉႁႃပိူၼ်ႈလႆႈတႄႉ မၼ်းၺၢၼ်ႇမၢၼ်ႇယူႇပေႃး ၶိတ်ႉယူႇတိၵ်းတိၵ်းယဝ်ႉ။ သမ်ႉ ၵမ်းၼႆႉ ဢၼ်လူႇတၢၼ်း ဢၼ်ထွမ်ႇတြႃးၼႆႉၵေႃႈ ထွမ်ႇတြႃးၼႆႉ ႁေႃးပၼ်ၵူၼ်းတၢႆၼႆႉ ထၢင်ႇၵူၼ်းတၢႆၼႆႉ မႃးထွမ်ႇၼႆႉ ၵူၼ်းတၢႆမႃးထွမ်ႇ ပဵၼ်ၵူၼ်းလိပ်းပဵၼ်ၵိုတ်းဝႆႉ တေလႆႈထွမ်ႇ။ ၵူၼ်းတၢႆလဵဝ် သႂ်ႇၸႂ်ၼႆႉ မၼ်းမေႃသႂ်ႇၸႂ်ယဝ်ႉဢႃႈ။ ၵူၼ်းတၢႆၼၼ်ႉၼႆႉ မၼ်းမေႃသႂ်ႇၸႂ် ပဵၼ်ၵူၼ်းလိပ်းဝႆႉ တေလႆႈဢဝ်သႂ်ႇၸႂ်။ ၵမ်းၼႆႉ ဢႃႇယုဝႃႇတၢင်း တၢင်းၽိတုတၢၼ်ႇ ႁိုဝ်ၼိုင်ႈ ပေႃးၼႆ တႆးလွႆႁဝ်းၼႆႉ ပဵၼ်ပဢူဝ်း ပဵၼ်တႆး ၼႆႉၼၢၼ်းၼႆႉၼေႃႈ မႃးလႃႈ တႆးတႆးတႆးၼိူဝ် မႃးဢဝ်ႁပ်ႉတၢင်းလူႇမႃးလႃႈၼႃႈ ထၢမ်ၵၼ်လီလီလႄႈ မႃးထွမ်ႇတြႃး မၼ်းမႃး မၼ်းလီလီၵေႃႈမႃးၸႃႉလႃႈ ႁဝ်းၵေႃႈႁေႃးႁေႃးၼႆႉ ပေႃးဝႃႈတၢၼ်ႇၼၼ်ႉၼႆႉ ပဵၼ်ၸိူင်ႉၼင်ႇ ဝူၼ်ႉဝၢၼ်ႇၸွမ်းၼႆႉ ၼႆၵေႃႈလၢတ်ႈၼႄယဝ်ႉ။ ၵူၺ်းဝႃႈ ဢႃႇယုဝႃႇတၼႆႉ ထုင်းၸၢမ်ႇမီးမႃးၸိုင် ၵွၼ်ႇမၼ်းလႆႈၸပ်းၶိုင်ဢဝ်လႄႈ မၼ်းၸၢင်ႈႁိုဝ် ၵေႃႈတေလႆႈဝႃႈၼၼ်ၼေႃႈ ၸၢင်ႈဝႃႈႁိုဝ်ၼေႃႈ ၽူႈထဝ်ႈၼေႃႈ။ ၵေႃႈတေလႆႈဝႃႈၼၼ်ၼၼ်ႉ ၸၢင်ႈဝႃႈႁိုဝ်မႃးလႃႈ မႃးထွမ်ႇဢဝ်တြႃး မႃးႁူမ်ႈလူႁူမ်ႈတၢၼ်းၼႆႉ တီႈတႄႉၼၼ်ႉ ပဵၼ်ဢၼ်ၼႆႉ ဝူၺ်ႇပၼ်ၼၼ်ႉၼေႃႈၼႆႉ ပဵၼ်ၼၼ်ၼေႃႈ။ ဢၼ်ဝႆႈၽြႃးၵေႃႈ မၼ်းပဵၼ်တႃႇႁဝ်းလႆႈႁူႉႁင်းႁဝ်း ဢေႃးၵႃႇသ ဢဝ်ၸႂ်ၼပ်ႉယမ်ၵုင်ႇၵႂႃႇၼႆႉ ၽြႃးၼႆႉ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢၼ်ဝႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၶဝ်ၽိတ်း ပဵၼ်တူဝ်ၸႂ်ႁဝ်းၼႆႉ ၽိတ်းၵေႃႈဢၼ်လဵဝ်။ ပဵၼ်ၸၢၵ်ႇၵေႃႉၽိတ်းၼႆႉ ႁဝ်းၵေႃႈၵၼ်တေႃႇတီႈ မုၼ်ၸဝ်ႈပႃးၼၼ်ႉၼႆႉ ႁဝ်းၵေႃႈၽိတ်းမုၼ်ၸဝ်ႈပႃးၼၼ်ႉၸႂ်ႈ။ မၼ်းၽိတ်းတီႈတူဝ်ၸႂ်ႁဝ်းၼႆႉ လႆႈၶိုၼ်းၵႂႃႇၵၼ်တေႃႇၵၼ်ၼၼ်ႉ သမ်ႉၵႂႃႇၵၼ်တေႃႇၵၼ်ၼၼ်ႉ။ ၸႃႉၼႆႉ ၸႃႉၵႂႃႇၼႆႉ ၸႂ်ၶပ်ႉႁၢင်ႈၽႂ်မၼ်းလူး မၼ်းဢမ်ႇပွင်ႇၸႂ် ပဵၼ်တႆးႁူၺ်ႈ တႆးလွႆ တႆးဝဵင်း ဝဵင်းပၢင်လူင်ႁဝ်း ယႂ်ႇဝႃႈပဵၼ်ၼၼ်ၼႃႇယဝ်ႉၼႆၵေႃႈ မႃးႁႃၵူၼ်းပိၺ်ႇၺႃႇ ၸီႉလီလီ ၸီႉၸုင်ႇပဵၼ်ၶုၼ် လႄႈ တၢင်းသင်ႇသွၼ် သုင်းမႃႉ သူတၵႃႇ ၵူၼ်းႁိူၼ်းၵၼ် သုင်းမႃႉၵၼ် ႁၢင်ႈသမ်ႉ ဢမ်ႇမီးၽႂ်ၵေႃႉၼႆ ၶဝ်ၵေႃႈ ဢမ်ႇၸၢင်ႈဝႃႈယဝ်ႉၼႆၼၼ်ႉၼေႃႈ။ ၼႆ ၶဝ်ၵေႃႈလႆႈတီႈမၢၼ်ႇတီႈမႅၼ်ႈမၼ်း လီလီငၢမ်းငၢမ်းၼၼ်ႉလႄႈ လူဝ်ႇၶတ်းၸႂ်ႁၢင်ႈၽၢင်မၼ်းလႄႈ ထွမ်ႇတြႃးၼႆႉၼႆၵေႃႈ ႁဝ်းႁေႃးပၼ်တႃႇႁႂ်ႈၵူၼ်းတၢႆၼၼ်ႉလႆႈယိၼ်း တႄႉတႃႇၵူၼ်းၼၼ်ႉ ၵိုတ်းတၢင်းလွင်ႈတၢင်းလင် ၵူႈၵေႃႉၵူႈၵူၼ်း လႆႈထွမ်ႇလႆႈယိၼ်းၼၼ်ႉ မၼ်းပဵၼ်ဢၼ်ၼၼ်ႉဢေႃႈ။ ပေႃးလႆႈထွမ်ႇလႆႈယိၼ်းၼၼ်ႉ တေလႆႈႁဵတ်းႁိုဝ်လႃႇၼႆ တေလႆႈၵိုတ်းၵွၵ်း ထွၵ်ႈတူၺ်းသၢင်ႇသၢင်ႇ ပေႃးၵိုတ်းၵွၵ်း ထွၵ်ႈတူၺ်းသၢင်ႇသၢင်ႇ ႁၼ်ထိုင်တီႈတူဝ်ၸႂ်ႁဝ်းယဝ်ႉ ပေႃးႁၼ်ထိုင်ယဝ်ႉ ဝႃႈၼႆ ဢေႃႈ ၵေႃႈလူဝ်ႇႁဵတ်းၼႆ လူင်မၼ်းဝႃႈ ႁႂ်ႈႁဵတ်း မၼ်းပဵၼ်ဢၼ်ၼၼ်ႉ ပဵၼ်ဢၼ်ၼၼ်ႉၼႆ ထွမ်ႇတြႃးၼၼ်ႉ ပေႃးႁဵတ်းဢၼ်လီလႆႈ ဢၼ်လီလႆႈ ပေႃးႁဝ်းပႄႇပႅတ်ႈၼႆၵေႃႈ ႁဝ်းၵၢင်ႈယၢမ်းဢႃႈ ၼႆၼၼ်ႉၼႃႇ ဢၼ်လီပႄႇၵေႃႈပႄႇ ဢၼ်လီၵျၢင်ႉၵေႃႈၵျၢင်ႉၼၼ်ႉယဝ်ႉ။ လၢတ်ႈၼႄသင်ဢိတ်းဝႃႈ တြႃးတွၼ်ႈ မိူဝ်ႈဝႃးၼႆႉ ၸိူဝ်းၼၼ်ႉၵေႃႈ တေမႃးႁေႃးဝႆႉ မိူဝ်ႈႁိုင်သင် ၼႃႇတႃႇရၶိၼ သမုတ်ႉတၼိသင်ႇၼ ပပႃႇတၼံ ဝိဝရံ ပဝိတ်ႉတႃႇ မဝိတ်ႉသတိ ပေႃးရ ၵတိပတိ ပေႃး ယတရ ထိတံ ၼ ပတႁေယ မေႇတိ။ ၼႂ်းပႃႇလိတေႃႇ မၵထၽႃႇသႃႇပႃႇလိမီးမႃး တြႃးလၢတ်ႈလူၺ်ႈလွင်ႈ ဝိၺိၺ်ႇသတ်ႉတဝႃႇ ဢၼ်တေသၼ်ထေႇပဵၼ်မႃးၼၼ်ႉ တင်းမူတ်းတင်းသဵင်ႈဝႃႈ တြႃးၼႆႉ Na antalikkhe na samuddamesu na pabbatānaṃ vivaraṃ bhavitvā na hi sadevā kapipate vā yatra ṭhitaṃ na pabbajeyāmeti. ပႃႇလိတေႃးဝႃႈဝႆႉ ဢၼ်ႇတရႄႇၶီႇ ဝေႇႁႃႇ ပဵၼ်ယိင်းၵွင်ႈၵိၼ်ၼႆႉ ဢၼ်ႇတရႄႇၶီႇ ဝေႇႁႃႇ ပဵၼ်ယိင်းၵွင်ႈၵိၼ်ၼႆႉ မႄႈၸိူဝ်းၼႃႇ လႄႈ မႄႈၸိူဝ်းၸိူဝ်း တေတႃႇၶိင်းၸွင်ႇ လႄႈ ၶိင်းမႃးၽႄႈ တႃႇၶိင်းၼႆႉမႃး ၼမေႃးသတိ ၼႃႇၵေႃႈ ၵွင်းငိၼ်းၸၢင်ႈၸီႇ သတိၸွင်ႇတေတေ ၼိုင်ႈသႂ်မႃးလႄႈၼႆ သမုဒ္ဒမေႇသေ သိတ်ႉတၢင်ႇလႄႈ ထွင်ႇၼႆႉ ၸဵမ်ၶွင်ၵေႃႈဝႃႈဝႆႉ ဢေႃႈၶႃႈၼႆႉ မႁႃႇသမုတ်ႉ ယိၵ်ႉၵလဵတ်ႈၸႂ်ႈလႄႈၼႆ မႄႈၸိူဝ်းၼႃႇ လႄႈ ၸိုင်သမုတ်ႉတယႃႇ ပုင်ႇဝႆႉပႃးလႄႈ ၵွင်းၸႂ် ၸႂ်ပႆမႃးလႄႈၼႆ ပပတႃႇၼင်ႇ ဢိတ်ႉတိင်ႇ ပရယုၵ်ႉၵၼ်ႇသ ယူႇၼႃႇ ပၢတ်ႇယွမ်းယွင်ႈ ယိင်းမူတ်းတၢင်းလူၺ်ႈ ဝိဝႃႇရင်ႇ ၶျွမ်ႉယွင်ႈတူဝ်ၺႃး တွင်းဢၵျႃႇတေႃႇ ၵေႃႈဢေႇသႃႇ ယိၼ်းလီတၶႃႈ ဝၼ်းလႄႈပႃးယေး မႄႈၸူး ယေႃးၵႃႇထူး ပျေႃႇပျႃးၶိင်းတၽေႃးမႃး ၼမေႃးသတိ တွင်းယွင်ႈၶျွပ်ႈၵျႃႇ ဝၼ်းၵႃႈတွႃႇလႄႈ ဢႃႇထႃႇမႃးပႆမႃးလႄႈၼႆ ယိင်းၸိုဝ်ႈဢႃႇမၼေႃးၼေႃႈ။ ယတရ တေၸိုင်လႄႈ တႃႇၸိုင်ယၢမ်းၼႆႉ ၶီႈတၢင်းၸိုဝ်ႈၵႃႈမႄႈၵေႃႈ တီႈၼႆႈ မႄႈၸူး ၸႃႇတိၸွင်ႇ ၸီႇမၵွင်ႇ တေၸွင်ႇ သျၢင်ႇမူႇ မႃးတေမႃးၶီႈပႄႇ လၢတ်ႈယဝ်ႉယဝ်ႉ ယၢပ်ႇတႄႉတႄႉ ႁေႃးတြႃးၵႂႃႇတႆးႁဝ်းၼႆႉ လၢတ်ႈၵႃႈၼႆႉ ၵွႆးသမ်ႉပႆႇယဝ်ႉ ပေႃးပႆႇၵိၼ်ၼၼ်ႉ တႆးသမ်ႉပႆႇပွင်ႇၸႂ် တႆး မၼ်းပဵၼ်ၼႆၵႂႃႇ။ မၼ်းဝႃႈၸိူင်ႉဢၼ်တႃႇရႄႇၶီႇ ဝေႇယႃႇပဵၼ်ယိင်းၵွင်ႈၵိၼ်ၼႆႉ ၼႂ်းၼိူဝ်ၵွင်းၵၢင်ႇၵၢင်ႁၢဝ်ၼၼ်ႉ ၵႆၼႃႇဝႃႈ ယူႇၼႂ်းၼိူဝ်ဢႃႇၵႃႇသ ဢႃႇၵႃႇသၽဝ ဢၼ်ဝႃႈလႄႈ ၵေႃႈဝႃႈ မၼ်းယူႇဢရူႇပသီႇၵူၼ်းၵူၼ်း ၸိူဝ်းၼၼ်ႉ ပေႃးဢမ်ႇမီး ဢမ်ႇမီးယူႇသင်ၼၼ်ႉ သမ်ႉမႃးမီးယူႇၵႃႈတီႈပုၼ်ႉပုၼ်ႉၼႆၵေႃႈ မဵတ်ႉတု လွင်ႈဢၼ် ၽီမရၼ ဢၼ်ဝႃႈလႄႈ ပေႃးမၼ်းဢဝ်လၢၵ်ႈၼႃႈမၼ်း တိုၵ်းတီႈသင် မၼ်းၵေႃႈလႆႈ မၼ်းၵေႃႈ တွင်းတိုၵ်းတီႈ လၢတ်ႈလႆႈ သမုတ်ႉတ သမုတ်ႉတမေႇသေ သိတ်ႉတၢင်ႇလႄႈ ထွင်ႇၼႂ်းၸႂ်ၶွင်တူဝ် ဝႆႉဢေႃႈၶၼ်ႇမႃး သမုတ်ႉယူႇ သရိတ်ႉၸႂ် တီႈႁႂ်ႈလႄႈၼႃႇ မႁႃႇသမုတ်ႉတယႃႇ မၼ်းလုၵ်ႉလမ်ႇၵမ်ႇထီႇၼႃႇ ပဵၼ်မၼ်းၸိုင် ဝေႇတၼႃႇ ၸိူင်ႉၼင်ႇ ဢၵျွင်းၼမ်ႉၵတ်ႉတင်းၶၼ်ႁဝ်း ၸိုဝ်ႈၸိုင်လီၼႃႇ ႁူၼၢင်းသႅင်လီ မၼ်းလမ်ၶဝ်ႈယူႇ ပုၼ်ႉမႁႃႇသမုတ်ႉတရႃႇ ပဵၼ်မၼ်းၸိုင် ဝေႇတၼႃႇ ပုၼ်ႉၵေႃႈ ၽီမရၼၶဝ် ပေႃးၶဝ်လင်ၼႃႇ ၶဝ်ပိုတ်းယိုဝ်းသႂ်ႇ ပေႃးၼႆၸိုင် ၵေႃႈမီးၵႃႈလႂ်ၵေႃႈၼႆႉ ၵေႃႈတွင်းတိုၵ်းမွတ်ႇမွတ်ႇ ဢမ်ႇလွတ်ႈမၼ်းလႆႈယဝ်ႉဢႃႈ။ ပပတႃႇၼင်ႇ ဢိတ်ႉတိင်ႇတရယုၵ်ႉၵၼ်ႇသ ပိၺ်ႇၺႃႇ ၶႃႈပျေႃႇၺႃႇ မဵဝ်းမူတ်းတွင်းလီဝႃႈ ၵေႃႈၼႂ်းၶိုင်ၽႃႉယူႇ ငဝ်ႈဝူၼ်ႇၵၢတ်ႇတိၼ် တိုၼ်းငဝ်ႈလွႆၶဝ် မိူင်းမူၵ်ႉ ပွမ်ႉၵူၼူ ပွမ်ႉႁွင်ႉ တွင်ႉၽၢၼ်ႇသွမ်ႇသွမ်ႇ ၵႆဝႃႈၵႆလႄႈ တိုၼ်း ၶိုင်ၽႃႉယူႇ ငဝ်ႈဝူၼ်ႇၵၢတ်ႇ လူင်ပုၼ်ႉႁူၺ်ႇၼႃႇ ၼမ်ႉၵတ်ႉတၢင်းၶၼ် ဢူမ်ၼမ်ႉသႅင်လီၼႆလႄႈ ပႃႇယူႇသဝ်းပႅတ်ႉၶူဝ်ၼႆၵေႃႈ ၽီမရၼၶဝ် ပေႃးဢဝ်လင်ၼႃႇ လူင်ပိုတ်းယိုဝ်းသႂ်ႇဝႆႉၼႆၸိုင် တိုၼ်းလွတ်ႈလႆႈလႃးလႃးယဝ်ႉ၊ တိုၼ်းလွတ်ႈလႆႈလႃးလႃး။ ပၺ်ႇၺႃႇ တိုၼ်းမဵတ်ႉမဵတ်ႉယူႇၵႃႈလႂ်ယူႇလႃႈ ဝႃႈၼႆ။ ယတြႃး တေၸိုင် လႄႈ တၢင်းၼိပ်ႉပၢၼ်ႇ လႃႈၸၼ်ႇ တၵုင်ႇ တၵုတေႃႇ ဢယႃႇမႃႇလီ ၵႃႈၼႆႉၵေႃႈဝႃႈ တိုၼ်းဝႃႈမႃးၼႆႉ တင်းသဵင်ႈတီႈဢဝ်ၼႆႉ ၵႃႈၼႆႉဝႆႉၼႆႉ။ ယတြႃး တေၸိုင် လႄႈ တၢင်းၼိပ်ႉပၢၼ်ႇ လႃႈၸၼ်ႇ တၵုင်ႇ တၵုတေႃႇ ဢယႃႇမႃႇလီ ၼဝ်ႇသတိ ၸဝ်ႈသတိ ၸွင်ႇၸုမၵွင်ႇ တီႈၸွင်ႇ သျၢင်ႇမူႇ မတေမၶီႈတေ ဢၼ်ဝႃႈၼၼ်ႉ ၶႂ်ႈၵပ်းၵႃႈႁိုဝ်ၵပ်း ၶႂ်ႈၶၼ်ၵႃႈႁိုဝ်ၶၼ် ဢွၼ်ၵၼ်ပၢႆႈမိုဝ်းၼႂ်းၵွင်းၵၢင်ႇၵၢင်ဢဝ် သုတ်းပုၼ်ႉၵေႃႈ ဢမ်ႇလွတ်ႈလႆႈ။ ဢွၼ်ၵၼ်ပၢႆႈမိုဝ်း ပိုၼ်ႉမႃး တမုၵ်ႉတရႃႇပုၼ်ႉၵေႃႈ ၵၢင်ၵၢင်ဢမ်ႇလွတ်ႈလႆႈ။ ဢွၼ်ၵၼ်ပၢႆႈမိုဝ်းၼႂ်းၶိုင်ၽႆးမႃး ဝၼ်းတႃႇ ၼူၵ်ႉပွမ်ႉၵူႈၼူၵ်ႉပွမ်ႉႁွင်ႉ မၼ်းၵေႃႈ ဢမ်ႇလွတ်ႈလႆႈ။ တီႈလွတ်ႈတၢင်းတၢႆၼႆႉ ပဵၼ်လဵဝ်ၸိုင် ၼိပ်ႉပၢၼ်ႇတီႈလဵဝ်ၸိုင် မီးဢႃႈ ထၢၼ်ႈၵေႃႈဝႃႈ မီးၼိပ်ႉပၢၼ်ႇတီႈလဵဝ်ၵူၺ်းဝႃႈ ဢၼ်လွတ်ႈလႆႈတၢင်းတၢႆၼႆႉ ၵွပ်ႈၼႆလႄႈ ၵူႈလွတ်ႈၵေႃႈတၢႆၵႂႃႇၼႆႉ ပၢင်ယၢၼ်ထၢင်ႇၶႃႈၸဝ်ႈ ဢွၼ်ၵၼ်လွတ်ႈၼႂ်းပႃႇ တၵႃႇႁဝ်းၵေႃႈလႆႈ ဢၼိၸ်ႉၸ ဝုတ်ႉတ သင်ႇၶႃႇရႃႇ ဢုပတဝႃႇယ ထမ်ႇမိၼေႃး ဢုပႃႇသိတဝႃႇ ၼေႇရုသၼ်ႇတိ တေႇရမုပ္ပသမ္မေႃး တုၵ်ႉၶေႃး ဢၼ်ဝႃႈၼၼ်ႉၵေႃႈ လွတ်ႈဢၼ်ၼၼ်ႉၼႃႇ ဢွၼ်ၼၼ်ႉလွတ်ႈဢၼ်ၼၼ်ႉ လႄႈၵေႃႈ ဢၼ်ၼၼ်ႉၵေႃႈ လွတ်ႈၼႃႇ ၵၼ်တီႈႁဝ်းၵူၼ်းတၢႆၼႆႉၼႆႉ ၼၼ်ႉၵေႃႈ ဢမ်ႇၸႂ်ႈၵွၼ်ႇ ႁဝ်းဝႆႉ ၵေႃႈလႆႈသင်ႇသင်ႇၶိုၼ်းႁဝ်းၵွၼ်ႇၵေႃႈ ၸွင်ႇမီးဢၵျူဝ်း ၵူၼ်းတၢႆမၼ်းၼႆႉ ႁူႉထၢင်ႇ မၼ်းဢမ်ႇမီးသင်ဝႆႉ။ ႁဝ်းတေလႆႈတူၺ်းဢဝ် ဢသုၽၵမ်ႇမထၢၼ်းဝႃႈ ၽိတ်းၽိတ်းၽူၼ်ၽူၼ် ၽိတ်းၽိတ်းၽူၼ်ၽူၼ် ၼမ်ၼႃႇ ၼေႃႈ။ ၽြႃးပဵၼ်ၸဝ်ႈဝႃႈ ဢသုၽ ႁဝ်းသမ်ႉဝႃႈ ဢသုၽ ဢၼ်ၼၼ်ႉၵေႃႈ တေလၢႆဢႃႈ။ ပေႃးၽြႃးပဵၼ်ၸဝ်ႈဝႃႈ ဢသုၽ ႁဝ်းသမ်ႉဝႃႈ ဢသုၽ လီတူၺ်း ဢမ်ႇလီတူၺ်းၼႆလႄႈ ပေႃးဝႃႈပၢၼ်တႄႉတႄႉ သုၽၼႆႉ လီတူၺ်းယဝ်ႉ၊ ဢသုၽၼႆႉ ဢမ်ႇလီတူၺ်းယဝ်ႉ။ ဢၼ်ၼႆႉ ၶဝ်ၵေႃႈယိၼ်းၸၢႆးၶဝ်လဵဝ်ၸိူင်ႉႁိုဝ်။ သုၽၼႆႉၼၼ်ႉ ပေႃးၵူၼ်းတၢႆၵႂႃႇ ပဵၼ်ဢွၼ်ၵႂႃႇတူၺ်းၼၼ်ႉ ပဵၼ်သုၽယဝ်ႉ လီလွင်ႈလီတူၺ်းဝႃႈ ၸင်ႇဝႃႈ ဢိတ်ႉသတံ ဝႃႈ ပႁိတ်ႉထံ ဝႃႈ ဢိတ်ႉသတံ ဝႃႈ မိမိတၼ်ႇတၼ်ႇၼႆလႄႈၵေႃႈ ပႁိတ်ႉထံ ဝႃႈ တုရၽတၼ်ႇတၼ်ႇၼႆလႄႈၵေႃႈ ၼႂ်းတူဝ်လႄႈသင် ၼွၵ်ႈတူဝ်လႄႈသင် တီႈပဵၼ်တၢင်ႇၵေႃႉၼၼ်ႉလႄႈသင် လီတူၺ်းဝႃႈ ၶၼ်ၵူၼ်းတၢႆယူႇ တူဝ်ဢိူင်ႇပိူၼ်ႈၼႆႉ ဝႃႈၼႆၵေႃႈ ဢေႃႈ ၵဝ်ၼႆႉၵေႃႈ ၼင်ႇၼႆၵေႃႈ ဢမ်ႇၵဝ်ႇယဝ်ႉ ဢမ်ႇထူးသင်။ ၸင်ႇၼၼ်ၵေႃႈ ဢမ်ႇတၢႆတင်းၵဝ်ၼႆႉၵေႃႈ မိူၼ်ၵၼ်ၵေႃႈ ဢမ်ႇၵဝ်ႇ။ ပဵၼ်ထၢတ်ႈသီႇပႃး ၸူးႁွမ်းပွမ်းၵၼ်ၼႆႉ ပဵၼ်တူဝ်ပဵၼ်ႁၢင်ႈ ဢၼ်တႃႇတေပိၺ်ႇၺႃႇလူင် ၸိူင်ႉၼႆၵေႃႈ ဢမ်ႇၵဝ်ႇလူင် ဢမ်ႇထူးသင်။ ၵဝ်ၵေႃႈ ဝၼ်းၸဝ်ႉၸဝ်ႉ တေလႆႈတၢႆၸိူင်ႉၼႆယဝ်ႉ။ ဢေႃႈ ဢၼ်ဝႃႈတၢင်းတၢႆၸိူင်ႉၼႆ မီးၼိပ်ႉပၢၼ်ႇတီႈလဵဝ်ၵူၺ်းယဝ်ႉ ၼႆၵူၺ်း မၼ်းၵေႃႈဝႃႈ ဢၼ်ၼၼ်ႉၵေႃႈ ဝိပႃႇတမေႃး ဝိယပိတ်ႉတေႃး ၼိပ်ႉပၢၼ်ႇ ၼိတုၵ်ႉၶေႃး ၸႃႇၼႃႇ ၶိင်ႇၶိ တိႁေႃးတိၶိ ဢၼ်ၵေႃႈတေမီးၼိပ်ႉပၢၼ်ႇတီႈလဵဝ်ၵူၺ်းၼႆ မၼ်းၵေႃႈဝႃႈ ၼၼ်ႉၵေႃႈ တီႈဢဝ်မီးတီႈလဵဝ်ဝႆႉ မၼ်းၵေႃႈ ဢၼ်ၼၼ်ႉ လွင်ႈဢၼ်လွတ်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ပၼ်ယူႇတီႈၼႂ်းပၢၼ်ၼၼ်ႉၼႆၵေႃႈ လွတ်ႈပၼ်ၵူၼ်းတၢႆယဝ်ႉ။ တီႈတႄႉၼႆႉ ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ ၵႂႃႇလွမ်ၵႂႃႇတူၺ်း ၵႂႃႇတူၺ်းၵႂႃႇသုၽပၼ်ၼၼ်ႉယဝ်ႉၼႆ ၼၼ်ႉၼင်ႇၵဝ်ႇယဝ်ႉၼႆ လေႃးၵၼ်ၼႆႉ ဢၼ်ဝႃႈဢၼ်ႁေႃးထွမ်ႇတြႃးၼႆႉ တင်းမူတ်းတင်းသဵင်ႈၼႆႉၵေႃႈ ပေႃးလၢတ်ႈပၼ် ပရိယႃႇၽၢႆႇၼွၵ်ႈ ဢုပမႃႇမႃး ၽၢႆႇၼွၵ်ႈ ပဵၼ်ၵွင်ႈၵၢင်ႇၵၢင်ႇ ႁႃဝႃႈ ထမ်ႇမုၵ်ႉတရႃႇ ဝႃႈ ၽိူၼ်ႇၽႆႉ မႃးဝူၼ်ႉတႃႇ ဢမ်ႇလွတ်ႈလႆႈ။ ၵေႃႈလႄႈ ၵေႃႈဢမ်ႇလွတ်ႈလႆႈ ၵေႃႈလႄႈ ၵေႃႈဢမ်ႇလႆႈ ပၢႆႈဢွၵ်ႇ ပၢႆႈၶိုၼ်း ပၢႆႈ ပၢႆႈၶိုၼ်း ႁႃၶိုၼ်းမႃးၼႆ မီးၼိပ်ႉပၢၼ်ႇတီႈလဵဝ်ၵူၺ်းၼႆႁိုဝ်။ မီးၼိပ်ႉပၢၼ်ႇတီႈလဵဝ်ၵူၺ်း ဢၼ်လွတ်ႈလႆႈၼႆ ၵမ်းၼႆႉ တေဢဝ်တီႈႁိုဝ် တၵႃႇယိင်းၸၢႆးၶဝ် တေဢဝ်တီႈႁိုဝ် လူဝ်ႇဢဝ်လွင်ႈဢၼ်လူဝ်ႇႁႂ်ႈမၼ်းႁွတ်ႈထိုင်ၼိပ်ႉပၢၼ်ႇၼၼ်ႉၼႃႇ လူဝ်ႇဢဝ်ဢၼ်ၼၼ်ႉ လူဝ်ႇႁဵတ်းဢၼ်ၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆ ၽြႃးၼႆႉ သူႇဝႆႉၸၢမ်းၽၢၼ် ၸိူင်ႉတႃႇၼ သီႇလ ၽႃႇဝၼႃႇ ၵူၺ်းၼႃႇ။ တႃႇၼၵေႃႈ ႁဵတ်းမႃးၼမ်ၼႃႇၼေႃႈ၊ သိၼ်ၵေႃႈ ၵမ်မႃးၼမ်ၼႃႇ ၵူၺ်းၼႃႇ ၽႃႇဝၼႃႇတႄႉ ၶဝ်ၵေႃႈ ဢမ်ႇႁဵတ်းၼၼ်ႉ ၼေႃႈ။ ၽႃႇဝၼႃႇတႄႉ ၶဝ်ၵေႃႈ ႁဵတ်းမႃး ၵႂႃႇထဝ်ႈၵႄႇၼႃႇ ႁၼ်မၢၵ်ႇမၢၵ်ႇမၢၵ်ႇၼႃႇ ပေႃးၶၢတ်ႇၶၢတ်ႇ ပေႃးၶၢတ်ႇသၢမ်ပွၵ်ႈ ၶၢတ်ႇၶၢတ်ႇၵေႃႈ ပွၵ်ႈသိပ်းပွၵ်ႈၼႆႉ ဢဝ်ၼင်ႇဝႃႈၸိူင်ႉၼႆ ပႆႇၸႂ်ႈၵႂၢမ်းဝႃႈ တေလႆႈၵျၢင်ႉၵမ်ၸိူင်ႉၼႆ ဢွၼ်ၵၼ်ဢႃးၵုတြႃး ဝိပသ်သၼႃႇၼႆႉ တေလႆႈဢဝ်တုၼ်ႇတူဝ်ၼေႃႈ။ ဢွၼ်ၸိူဝ်းၸႃႉ ဢမ်ႇၸႂ်ႈၵႂႃႇႁဵတ်းၵႃႈၸွမ်းၵႂႃႇ မီးၸိုင် ဢမ်ႇၸႂ်ႈ ႁဵတ်းၵႃႈႁိူၼ်းလႄႈၵေႃႈ ၶဝ်ၵေႃႈပဵၼ် ႁဵတ်းၵႃႈလႂ်ၵေႃႈလႆႈ ပေႃးငိၼ်းမီးလၢႆးမၼ်းယဝ်ႉ ႁဵတ်းၵႃႈလႂ်ၵေႃႈလႆႈယဝ်ႉ။ ၸင်ႇဝႃႈ ယသမ်ႇမႃႇပၼ ၵႃႇယဝေႇတၼႃႇ ၸိတ်ႉတထမ်ႇမေႇတု ၵိင်ႇၸိ ထမ်ႇမင်ႇ ဢၼမတိတ်ႉတဝႃႇ ၽႃႇဝၼႃႇၼႃႇမတိ။ ပၼ ဢထူႉၵေႃႈယူႇ ဢထူႉၵေႃႈ သူဢူးဢၢင်ႈ ၵႃႇယဝေႇတၼႃႇ ၸိတ်ႉတထမ်ႇမေႇတု ၵႃႇယႃႇၼုပႃႇတၼႃႇ ပတိပထင်ႇ ဝေႇတၼႃႇၼုပႃႇတၼႃႇ ပတိပထင်ႇ ၸိတ်ႉတႃႇၼုပႃႇတၼႃႇ ပတိပထင်ႇ ထမ်ႇမႃႇၼုပႃႇတၼႃႇ ပတိပထင်ႇ ၶေႃးပတိပထင်ႇ မျႃးတေႇၸိုင် ၵိင်ႇၸိ ထမ်ႇမင်ႇ ၸတုလၵ်ႉၶုတေႃး ပတိပထင်ႇ မျႃးၵေႃႈ ဢၼမတိတ်ႉတဝႃႇ ၼလူင်းမၸိုင် ဝိသိတေႃး ၽႃႇဝၼႃႇၼႃႇမ ၽႃႇဝၼႃႇ မီးတီႈ ၼထိမသိ သတ်ႉထမႃႇ ဢထူႉၸွင်ႇ ၵိင်ႇၸိ ထမ်ႇမင်ႇ ၸတုလၵ်ႉၶုတေႃး ပတိပထင်ႇ မျႃးၵေႃႈ မၼတိၵတပင်ႇ ၼလူင်းၸိုင် ဢႃႇဢီႇ ၼႄတီႈၼႂ်းဝိၼႄး တီႈၼႂ်းဝိသုတ်ႉထိမၵ်ႉၼၼ်ႉ ၼႄဝႆႉၸိူင်ႉၼႆဝႆႉ၊ တီႈၼႂ်းမႁႃႇသတိပထၢၼ်ႇၼၼ်ႉၵေႃႈ ၼႄဝႆႉၸိူင်ႉၼႆဝႆႉ။ ၼႆႉဢဝ်သႂ်ႇၸႂ်ၵႂႃႇၶေႃႈတီႈလီ မိူဝ်ႈၵႆႈႁဝ်းဝႃႈ ပႆႇၸႂ်ႉၽႃႇဝၼႃႇမႃးၼႃႇ။ ပေႃးၼႃႇ ဢၼ်ဢမၢၼ်ႇတၢင်ႇၸႂ် ဢထူႉမၼ်းၼႆႉ တေလႆႈၼႄလုၵ်ႈၵႂႃႇၼႆဝႃႈ ၵႃႇယဝေႇတၼႃႇ ၸိတ်ႉတထမ်ႇမေႇတု ၵႃႇယႃႇၼုပႃႇသၼႃႇ သတိပထၢၼ်ႇ ဢၼ်တူၺ်းတွင်း ဢၼ်မိူဝ်ႈတူဝ် မိူဝ်ႈယုၵ်ႉ မိူဝ်ႈယိုၼ်း မိူဝ်ႈယိပ်း မိူဝ်ႈပွႆႇ မိူဝ်ႈၽၢတ်ႇ တိသၼ်ႇတေႃး ဢတိသၼ်ႇတေႃး မိူဝ်ႈတိပၸႃႇ ၼတိတေႃး ဢတိတေႃး မိူဝ်ႈတိပၸႃႇၼတိ မိူဝ်ႈၶႂႃၵေႃႈႁူႉ မိူဝ်ႈၸုၵ်းၵေႃႈႁူႉ မိူဝ်ႈၼင်ႈၵေႃႈႁူႉ မိူဝ်ႈၼွၼ်းၵေႃႈႁူႉ မိူဝ်ႈၵိၼ် မိူဝ်ႈယမ်ႉၵေႃႈႁူႉ မိူဝ်ႈၶုတ်း မိူဝ်ႈလွၼ်း လႅၼ်းၵေႃႈႁူႉ ဢတိတေ ပီတေ ၶႃႇယိတေ ဢတိတေ မိူဝ်ႈၵိၼ် ပီတေ မိူဝ်ႈသုတ်း ၶႃႇယိတေ မိူဝ်ႈၸဵဝ်း ၶႃႇယိတေ မိူဝ်ႈလႅမ်ႉ မိူဝ်ႈလဵဝ် မိူဝ်ႈလႅမ်ႉ မိူဝ်ႈလဵဝ် တၼိင်ႇသိတိ ပထႃႇလိတိ မိူဝ်ႈၶုတ်း မိူဝ်ႈလႅၼ်း ဢၸႃႇမိၵႂႃႇ သင်ႇၶႃႇတိ ပတၸီႇဝရ ထႃႇရၼႆႉ မိူဝ်ႈယိပ်းဢဝ်သေ သမ်ႇသေပဵၼ် မိူဝ်ႈပွႆႇ မိူဝ်ႈၽႃႈ ဢၼ်ႁူႉၸွမ်းၸိူင်ႉၼၼ်ၼၼ်ႉ ပေႃးၼႆ တီႈတူဝ်ၼၼ်ႉ ပဵၼ်ၵႃႇယႃႇၼုပႃႇသၼႃႇ သတိပထၢၼ်ႇ။ ၼႆႉ မၼ်းၸႅင်ႈၸိူင်ႉၼႆ ၵမ်းၼႆႉ မၼ်းၼမ်ဝေႇတၼႃႇ ၽွမ်ႉၽေႃႇပဵၼ်မႃး ဢဝ်တႄႉ သပ်ႉတီႈဝေႇတၼႃႇ ယၢင်ႈဢႃးထုၵ်ႇၸိူင်ႉၼႆၼေႃႈ။ သြႃႇၸဝ်ႈလူင် ၸဝ်ႈပွႆးၸႃးႁဝ်း မီးတၢင်းၸုၵ်းၼၼ်ႉ ၵႂႃႇၸူးမၼ်းၸဝ်ႈႁူႉ ထူပ်းလီလီဢဝ်ဝေႇတၼႃႇ ပေႃးဝေႇတၼႃႇ ၽုၺ်ႇပဵၼ်မႃး မၼ်းၵေႃႈပတ်းလူႉ တူၺ်းၵၼ်လူး ၼၼ်ႉ ဝေႇတၼႃႇၼုပသ်သၼႃႇ သတိပထၢၼ်ၼႆႉ ဝေႇတၼႃႇၼုပသ်သၼႃႇ သတိပထၢၼ်။ ၵမ်းၼႆႉ ၵိၼ်ဝေႇတၼႃႇ ပဵၼ်ဢဝ်ပႆတွင်း ဢၼ်ၼၼ်ႉ ၸိတ်ႉတႃႇၼုပသ်သၼႃႇ သတိပထၢၼ်။ ဢၼ်မၼ်းပဵၼ်ၼႆႉၼၼ်ႉ ပဵၼ်တႄႉဢမၢၼ်ႇ ၽႂ်ႁၼ်မၼ်းၼႆ ပုၵ်ႉၵူဝ်ႇၼၼ်ႉ ပုၵ်ႉၵူဝ်ႇၵေႃႉဢၼ်ထူပ်းႁၼ်ၼေႃႈ ပုၵ်ႉၵူဝ်ႇၵေႃႉလႂ်ၼႃႇ ၵေႃႉမီးပိၺ်ႇၺႃႇၼႆႉ ၸွင်ႇႁဝ်းမီးပိၺ်ႇၺႃႇ တေႃႈလဵဝ် ၵူၼ်းပဵၼ်ၽိူၼ် ႁဝ်းမီးပိၺ်ႇၺႃႇ ၵေႃႉဢၵျွင်းတၵႃႇၶဝ် ၵူၼ်းၼမ်ႁူႉၼၼ်ႉ ပေႃးတူၺ်းလႆႈၼႆ တူၺ်းတီႈသူၵူၼ်းသူၼင်ႈၼႆႉၼႆႉ ႁၼ်ၼႃႇ ဢၼ်ၵူၼ်းၼၼ်ႉ ၼၼ်ႉၼႃႇ ဝေႇတၼႃႇ ဢၼ်ၼၼ်ႉ ဢၼ်ၼင်ႈဢၼ်ၼၼ်ႉ ၵူၼ်းမူတ်းလႄႈ ဝၢတ်ႈဝၢတ်ႈၼၼ်ႉ ဝေႇတၼႃႇၼုပသ်သၼႃႇ သတိပထၢၼ်ၼၼ်ႉ ၼၼ်ႉၵူၼ်းမီးပိၺ်ႇၺႃႇဝႃႈ။ ပိၺ်ႇၺႃႇ ၼင်ႇၵူၼ်းမီးပိၺ်ႇၺႃႇ ၸီႉၼႆႉ ၸီႉလႆႈမီးၼႆႉၼႆႉ ပိၺ်ႇၺႃႇ ၸီႉ ၵူၼ်းမီးပိၺ်ႇၺႃႇၼေႃႈ။ ဢၼ်ၸိူဝ်းမေႃလိၵ်ႈမေႃလၢႆး ၸိူဝ်းၵႃႈၶၢမ်ႇၶွင်ၸိူဝ်းၼၼ်ႉ ၸုမ်းၸမ်ႇမႃႇသရိယႃႇၶဝ်ၸဝ်ႈ ၸိူဝ်းမၼ်းၼႆႉ မေႃလိၵ်ႈလႄႈ မေႃပိတၵတ်ႈ မေႃလိၵ်ႈလႄႈ ပိၺ်ႇၺႃႇ ၸီႉဢၼ်ၼိုင်ႈ သူႇတေႃႇၵႂၢမ်းဢၼ်ၼိုင်ႈ။ ယဝ်ႉၵမ်းၼႆႉ ၵတိယၢၼ်ႇၼႆႉ လႄႈၶႃႈၸေႃး တီႈပုၵ်ႈပၢႆႇ ပိတ်ႉၸတံ ဝေႇတိတပေႃး ဝိၺ်ႇႁိတိ ၼၼ်ႉ မၼ်းဝႃႈၵႂၢမ်းၼၼ်ႉ ဝိၺ်ႇႁိ ပိၺ်ႇၺႃႇ ၸိတေႇတိ ပိတ်ႉၸတမတိယတိ ဝေႇတိတပေႃးတိ ဢၶၼ်ႇတႃႇတိ ၶဝ်ႁူႉၽႂ်မၼ်းၼႃႇ ၵႃႈလႆႈၸဵပ်းၼႃႇ တွင်းၵၼ်ၼၼ်ႉ ထိုင်ၼင်ႇ ၸိူဝ်းတႃႇၶဝ်ၼၼ်ႉ ဢႅင်ႇၸဵပ်းၸႃႉၵမ်ႈၽွင်ႈ ၵမ်ႈၽွင်ႈ ပဵၼ်ၸႃႉၵမ်ႈၽွင်ႈ ဝႃႈမၼ်းပဵၼ်သင် ၼၼ်ႉ ဢၼ်ႁၼ်ၼၼ်ႉ ပဵၼ်ဝေႇတၼႃႇၼုပသ်သၼႃႇ သတိပထၢၼ်ႇ။ ၵေႃႉမီးပိၺ်ႇၺႃႇၼၼ်ႉလႄႈႁၼ်၊ ၵေႃႉမီးပိၺ်ႇၺႃႇၼၼ်ႉလႄႈႁူႉ။ ၸင်ႇဝႃႈ ဝိၺ်ႇႁိ ပိၺ်ႇၺႃႇ ၸိတေႇတိ ၵူၼ်းတီႈမီးပိၺ်ႇၺႃႇၼၼ်ႉလႄႈ ပိတ်ႉၸတမတိယတိ ႁင်းၽႂ်ႁင်းမၼ်း၊ ဝေႇတိတပေႃး တိ ဢၶၼ်ႇတႃႇ ႁူႉၵေႃႈႁူႉ ဢၶၼ်ႇတႃႇၵေႃႈ ၶၼ်ႇတႃႇယဝ်ႉ၊ တိ ဢၶၼ်ႇတႃႇ ဢိ တူၺ်းလူဢၼၵ်ႉမႅတ်ႉတိၵီႈ ၼႆၵေႃႈ ၶႃႈတေႃႈ ႁူႉဝႆႉၶၼ်ႇတႃႇဝႆႉယဝ်ႉၼႆ ၼႆၸွင်ႇတႃႇပေပႃႇၵႃႈလႂ်လူးၵွၼ်ႇၼႆ။ ၵူၺ်းၼႃႇ ပေႃးတေႁဵတ်းတႄႉတႄႉဝႃႈဝႃႈ ဢဝ်ဝၼ်းယၢဝ်းၵေႃႈၼႆ ပေႃးဢမ်ႇပႃးၸူးၸိူင်ႉၼၼ် ဢႃးထုၵ်ႉ မီးပုၵ်ႉၵူဝ်ႇပႂ်ႉထိင်းၼႆႉ တေႁဵတ်း ပေႃးတေဢဝ်ဝၼ်းယၢဝ်းတႄႉတႄႉ ပေႃးဢမ်ႇယွမ်းမႃး ၽႂ်မႃးၶၼ်ႇတႃႇဝၼ်းလႆႈ တြႃးၼႆႉ မၼ်းၶိုၼ်ႈႁူဝ်ၸႂ်တႄႉတႄႉ မၼ်းပဵၼ်တႄႉတႄႉ တေလႆႈပႃးၸူးတီႈပုၵ်ႉၵူဝ်ႇ ဢၼ်မေႃပႂ်ႉထိင်းပၼ်ၼၼ်ႉ ၵႂႃႇၼႆ ပေႃးတေႁဵတ်းဝၼ်းယၢဝ်း ဝႆႉဝၼ်းပေႃးၶိုၼ်ႈၶိုၼ်ႈယၢမ်း မီးတႄႉၵေႃႈ ၸူးလႄႈ တေႃႇၼွၼ်းလပ်းပႆၼႆ ႁဵတ်းၵႃႈလႂ်ၵေႃႈလႆႈဢႃႈ ႁဵတ်းလႂ်ၵေႃႈလႆႈ။ ဢၼ်ၼၼ်ႉယဝ်ႉ ႁဝ်းႁူႉႁၼ်တြႃး။ ဢၼ်ၼၼ်ႉၸင်ႇဝႃႈ ၽႃႇဝၼႃႇၼႃႇမ ၽႃႇဝၼႃႇ မီးတီႈႁေႃးတီႈ တီႈၸွင်ႇတီႈႁွင်ႉဝႃႈ ၽႃႇဝၼႃႇယဝ်ႉၼႆ ထိုင်မၼ်းၼႆႉလႄႈ ၸိုင်ႈထၢမ်မႃး တၸိုင်ႈတၶုတေႃး သတိပထၢၼ်ႇတြႃးၵေႃႈ မၼတိၵတပၼ်ႇ ၼရုင်ႇပဵၼ်ဢႃႇတိလဵဝ် ၶဝ်ႈၸႂ်ၶဝ်ႈၶေႃးယဝ်ႉ ၸင်ႇဝႃႈၼႆၼႆႉ။ ဢၼ်ၼၼ်ႉ လွင်ႈၵျၢင်ႉမႃး သတိပထၢၼ်ႇ ပေႃးႁဝ်းတူၺ်းၵႂႃႇ တူၺ်းၵႂႃႇ ၸိူင်ႉၼႆ ပေႃးၼႆ ဢၼ်ၼၼ်ႉၵွၼ်ႇယဝ်ႉ ၸွင်ႇမီးၽႅဝ်ၵႂႃႇတီႈဢၼ်ဝႃႈ မိူဝ်ႈၵႆႈ လိူဝ်သေၼိပ်ႉပၢၼ်ႇလႄႈ ၸၼ်ႇတၸိုင်ႈတၶုတေႃး ဢယမၼ်ႇတေႇ ၼဝိသတိ လိူဝ်သေၼိပ်ႉပၢၼ်ႇၼႆႉ မီးတီႈၵတ်းယဵၼ်မၼ်း။ ၼိပ်ႉပၢၼ်ႇတီႈဢၼ်ၵတ်းယဵၼ်တႄႉ ပေႃးၵႆႉတူၺ်းၼၼ်ႉ တေႁွတ်ႈၽႅဝ်ၼႆႉ ၽြႃးပဵၼ်ၸဝ်ႈတႄႉ ၽႂ် ၽြႃးပဵၼ်ၸဝ်ႈလႅၼ်ၽႂ် တီႈၼႂ်းတူဝ်ၶႃႈတေႃႈၼႆႉ တုၵ်ႉၶၸေႃးၼႆႉ ၵုင်ႇတေႃႇၼႆႉ ၵဝ်ႈၸဵမ်ၼႃႇ ၼႂ်းဢိတိပိသေႃးၼၼ်ႉ တုၵ်ႉၶၸေႃး ၵွင်းငဝ်းတၵႃး ၵေသူႇတေႃႇမုၼ်ႇတထတေႃးမႃး ၽြႃးပဵၼ်ၸဝ်ႈလႅၼ်ၽႂ်ၼေႃႈ။ ၵႃႈၼႆႉ ဢၼ်ပႃႇလိတေႃႇသင်ႇၶိင်ႇၼႆႉ လႆႈၶႂ်ႈၶိုဝ်းဝတ်ႉထုဝႃႈ သုပေႃးၵ သုမၼ သုသိတ ဢဝ်သင်ၼႆႉ မၼ်းယၢဝ်းၵႂႃႇတူၺ်းၼၼ်ႉ ၼၼ်ႉ လႆႈတင်းပဵၼ်ၶႂ်ႈဢပုမ်ႇ တီႈၼၼ်ႈၵေႃႈ ၼေႃႈ ၼမ်ႉမၢၼ်ႇတူဝ်ယင်းမၼ်းၵေႃႈ မၼ်းယူႇဝႃႈ ၶႂ်ႈလႆႈလွတ်ႈ ၶႂ်ႈလႆႈၵႃႈတၢင်းၵႄႇသၼိတ်ႉ တၢင်းပဵၼ်တၢင်းထဝ်ႈတၢင်းတၢႆ ၵႃႈလႂ်ၵေႃႈ ဢမ်ႇလွတ်ႈလႆႈ။ ပေႃးလႆႈၼိပ်ႉပၢၼ်ႇ မီးတီႈလွတ်ႈလႆႈၼႆလႄႈ သမ်ႉၼႄပၼ်တီႈဢၼ်လႆႈလွတ်ႈၼိပ်ႉပၢၼ်ႇ ၵႂႃႇတီႈဢၼ်လႆႈလွတ်ႈတၢင်းတၢႆၼႆ ၼႄပၼ်တီႈၼိပ်ႉပၢၼ်ႇ တၢင်းၵႂႃႇၼိပ်ႉပၢၼ်ႇၼႆႉ သတိပထၢၼ်ႇၼၼ်ႉ ၸိူင်ႉၼၼ်ၵူၺ်းယဝ်ႉ ၸိူင်ႉၼႆ။ ယိင်းၸၢႆး ၶိင်းဢၢႆႈ ပူႇယဝ်ႉ ၸဝ်ႈၶႃႈတင်းလၢႆ တင်းမူတ်းတင်းသဵင်ႈ တြႃးၼႃႇ တႄႉ သူႁဝ်းၶဝ် ယၢမ်းလဵဝ်ၼႆႉ ယၢမ်းလဵဝ်ၼႆႉ ႁဝ်းပဵၼ်ၵူၼ်းမႃးၼႆႉ ႁဝ်းပဵၼ်ၵူၼ်းမႃးၼႆႉ မိူဝ်ႈၶိုၼ်းမိူဝ်ႈၽၢၼ်ႇၵေႃႈဝႃႈ ႁဝ်းလႆႈတရၢင်းတၢႆ ဝရၢင်းၵၢပ်ႈမႃးယဝ်ႉ ပဵၼ်မိူဝ်ႈၸႃႉတႄႇၶၼ်ႇသေ ပေႃးသုတိၵေႃႈ သုတိမၼ်းဝႃႈ ယိုတ်ႈလဵဝ် မိူဝ်ႈယိုတ်ႈလဵဝ်မႃးၼႆႉ မႃးတႄႇၶၼ်ႇသေ ပဵၼ်ၵမ်းလဵဝ် တႄႇၶၼ်ႇသေ ပဵၼ်ယဝ်ႉ မိူဝ်ႈပေႃးတႄႇၶၼ်ႇသေ ပဵၼ်ယဝ်ႉ ပေႃးၼႆၸိုင် မၼ်းလွတ်ႈတၢင်းတၢႆလႆႈမႃး မၼ်းတိုၵ်ႉလမ်ႇၼႃႇ တေႃႇတေႃႇၺၢၼ်ႇႁိုဝ် သူတၵႃႇၵမ်ႈၽွင်ႈၼႆႉ ပဵၼ်ပေႃးဢၼ်ၶိုၼ်ႈမႃး သုတိယိုတ်ႈလဵဝ် ၸိူင်ႉႁိုဝ်ၼႆ မိူၼ်ၸိူင်ႉၸၢၵ်ႈတီႈသဵင်ၼႆႉၼႆႉ မိူၼ်ၸဝ်ႈ မိူၼ်ၼင်ႇဝႃႈ မၼ်းဝႃႈ ယိုတ်ႈလဵဝ်ၼႆႉ ဢၼ်သဵင်ၽွၵ်ႈၸၢင်ႇၵၼ်ၼႆၼၼ်ႉ ၵႂႃႇၸပ်းၵႂႃႇၵႃႈတီႈၼၼ်ႈၼၼ်ႉ ဢုပမႃႇ တႅၼ်းၵွင်ႈ တႅၼ်းဢၢပ်ႈ ၵႃႈတီႈၼႂ်းၶူၺ်ၼၼ်ႉ မိူၼ်ၸိူင်ႉၸၢၵ်ႈတီႈမႃးၼႆႉ ၸုတိဢၼ်ဝႃႈ ပေႃးဝႃႈၸိူင်ႉၼႆ ပေႃးမၼ်းယိုတ်ႈလဵဝ် ၵႂႃႇပလပ်းၶဝ်ႈၸၢၵ်ႈတီႈမႃးၼၼ်ႉ မိူၼ်ၸိူင်ႉတီႈၼႂ်းၶူၺ်ၼၼ်ႉၼႆႉ မၼ်းၸၢင်ႈပဵၼ်ၼၼ် ပေႃးပဵၼ်ၵႂႃႇ တိတ်းတိတ်း ဢုပႃႇတေႃး တုၵ်ႉၶံ ဢၼုပႃႇတေႃး တုၵ်ႉၶံ ဢုပႃႇတေႃး ပေႃးယင်းၶုတ်းဢွၵ်ႇပဵၼ်ယူႇ ယင်းၼႆႉလဵဝ် ပေႃးၼႆ တူၺ်းၶၼ် ၶႃႈၸႂ်တိၵ်းတိၵ်း မၼ်းၸႂ်ႈၵေႃႈ ဢၼုပႃႇၸေႃး ပေႃးမၼ်းၽုတ်းပေႃႇပဵၼ် သုၶၼ် ၵတ်းယဵၼ်ယဝ်ႉ။ ၼၼ်ႉၵွၼ်ႇ ၼိပ်ႉပၢၼ်ႇဢၼ်ဝႃႈၼၼ်ႉ ပဵၼ်ၵူၼ်းယဝ်ႉ မိူဝ်းပဵၼ်ၽီ ပဵၼ်ၽီယဝ်ႉ ပဵၼ်သၢင် ပဵၼ်သၢင်ယဝ်ႉ ၸင်ႇတေလႆႈၼိပ်ႉပၢၼ်ႇႁိုဝ်။ တၵႃႇယိင်းၸၢႆးၶဝ် ထွမ်ႇတီႈႁိုဝ်။ ၼိပ်ႉပၢၼ်ႇဢၼ်ဝႃႈၼၼ်ႉ တၢႆယဝ်ႉ ၸင်ႇတေလႆႈႁိုဝ်။ လႆႈၼႂ်းၵေႃႉၵူၼ်းၼႆႉ ဢမ်ႇၸႂ်ႈႁိုဝ် ၼိပ်ႉပၢၼ်ႇဝႃႈၼေႃႈ။ ယႃႇဢၼ်ၵႃႈၶဝ်ၸဝ်ႈ ၵူႈၸီႇၵူႈငႃႈ ၸွမ်းၽၢႆႇလင် ၽြႃးပဵၼ်ၸဝ်ႈ ၸွမ်းမူတ်းၸွမ်းသဵင်ႈ ဢရိယႃႇမျၢတ်ႈၶဝ်ၸဝ်ႈ ယႃႇဢၼ်ၵႃႈၶဝ်ၸဝ်ႈၼၼ်ႉ ၶဝ်ၸဝ်ႈလႆႈယဝ်ႉ ၼိပ်ႉပၢၼ်ႇၼၼ်ႉ သဢုပတိသေႇထ ၼိပ်ႉပၢၼ်ႇ။ လႆႈၼႂ်းၵေႃႉၵူၼ်းၼႆႉ ၶဝ်ၸဝ်ႈပဵၼ်ၵူၼ်းႁိုဝ်ၼၼ်ႉ ၼၼ်ႉၵေႃႈ ၶဝ်ၵေႃႈ သမ်ႉပဵၼ်ၵူၼ်းလႄႈ တေႃႈလဵဝ် ၵူၼ်းႁဵတ်းတႄႉတႄႉ ၵူၼ်းၼႆႉလႆႈ ၼိပ်ႉပၢၼ်ႇၼႆႉ ၼႂ်းသႃႇသၼႃႇၽြႃးၼႆႉ လႆႈဢၼ်ဝၢင်းပၼ်ၼႆႉ ႁေႃးဝႆႉပၼ်သုၽၢတ်ႈ ဢိထေဝ သုၽတႃႇ သုမၼေႃး ဢိထေဝ တုတိယော တမၼေႃး ဢိထေဝ တ ဢိထ တတိယော တမၼေႃး ဢိထ ၸတုတ်ႉထ တမၼေႃး ပုၺ်ႇၺႃႇ ပရပဝႃႇတႃႇ တမၼေႇတိ ဢိမေႇႁိ ဢၼ်ဝႃႈ ထၢမ်ၸဝ်ႈဝႃႈ လႆႈ ၼႂ်းသႃႇသၼႃႇမၼ်းၸဝ်ႈၼႆႉ ပေႃးၽႂ်ၵျိူဝ်းၸႃး ႁဵတ်းတႄႉႁဵတ်းဝႃႈ ပေႃးၼႆၸိုင် လႆႈယူႇ ဢၼ်ဝႃႈ ဢၼ်ၼၼ်ႉယဝ်ႉ ဢၼ်ၼၼ်ႉယဝ်ႉ။ ၼႆႉၵေႃႈ ဢထၢင်ႇၽိတ်းယူႇ ထၢင်ႇဝႃႈ ပေႃးတၢႆယဝ်ႉ ၸင်ႇတေလႆႈ ဢမ်ႇၼၼ် ပေႃးပဵၼ်သၢင်ယဝ်ႉၵွၼ်ႇ ၸင်ႇတေလႆႈထိုင်ၼိပ်ႉပၢၼ်ႇ ထၢင်ႇပဵၼ်သူၺ်ႇထီး သူၺ်ႇၼၢင်း တိုၵ်ႉမၢၼ်ႇႁၢင်ႈႁေႃလူင် ၵိုဝ်းၵိုဝ်းႁိုင်ၵိုဝ်းႁိုင် ပျေႃႇမူၼ်ႈသိူဝ်းဝႆႉ ထၢင်ႇပဵၼ်ၸိူင်ႉၼၼ်ၼေႃႈ။ ၸင်ႇပဵၼ်ဢႃႇယုၽိတ်း ဢႃႇယုပိူင်ႈ ပေႃးဝႃႈဢႃႇယုၽိတ်း ဢႃႇယုပိူင်ႈမဵဝ်းၼၼ်ႉ ပေႃးၼႆ တိတ်းၶိပႆႇၵၢင်ႁူဝ်ၸႂ်ႁဝ်း တိတ်းၶိပႆႇၵၢင်ႁူဝ်ၸႂ်ႁဝ်း ႁႂ်ႈတိတ်းၶိပေႃးၵၢင်ႁူဝ်ၸႂ် တေလႆႈႁဵတ်းႁိုဝ် တေလႆႈၵျၢင်ႉမႁႃႇသတိပထၢၼ်ႇ တြႃးယုၵ်ႉၼၢမ်ႇတြႃးသွင်ဢၼ် ႁူႉႁၼ်ၸႅင်ႈၸႅင်ႈ ဢၵျွင်းဢၼ်မၼ်းပွင်ႇၶႂႃႇထၢင်ႇယဝ်ႉ ၶဝ်ၼင်ႇၵၼ်ႁဵတ်းၵၢၼ် ဝႆႉၵွႆးၼႂ်း 31 ၶူင်းၼႆႉၼႆၼၼ်ႉ ၶဝ်ပေႃးဢၼ်ထိုင်ၵႂႃႇၸိူင်ႉၼၼ်ၼႆႉ ပိူၼ်ႈၼႆလႄႈ တၵႃႇတၵႃႇမ ယိင်းၸၢႆးႁဝ်းၶဝ် တြႃးလီတြႃးၵေႃႈ တြႃးမျၢတ်ႈတြႃးႁဝ်း တေလွတ်ႈၵႃႈလႃႈ ပႄႇလီပႃးတြႃး ၼႆႉ ထူပ်းၺႃးမၢၵ်ႇၺၢၼ်ႇ ၽူဝ်ႇၺၢၼ်ႇတြႃးလႄႈ ၼိပ်ႉပၢၼ်ႇၼၼ်ႉ ယင်းၶႃႈတေႃႈလဵဝ်ၼႆႉ ဝိမုတ်ႉတိ ဢေႃးၵႃႇ ၶဵတ်ႇၵႃႇလၼႆႉ ပိူၼ်ႈၽွမ်ႉမၼ်း တူင်ႉတိုၼ်ႇမႃး ၸွတ်ႇဝၢၼ်ႈၸွတ်ႇမိူင်း ၵူႈၸိူင်းၵူႈယၢၼ်ႇ မိူင်းလၢဝ်း မိူင်းထႆး မိူင်းမၢၼ်ႈ မိူင်းပျီႇထွင်ႇၸု မိူင်းဢိၼ်ႇတိယၶဝ် ၵူႈတီႈၵူႈလႅၼ် ပိူၼ်ႈတူင်ႉတိုၼ်ႇၵၼ်မႃးၼေႃႈ။ တႆးႁဝ်းၼႆႉ ႁူၼူၵ်ႇတႃတၼ်ၼႃႇ မၼ်းဢမ်ႇၸႂ်ႈၵႂၢမ်းတၵႃႇၶဝ်ၵေႃႈ ၸၢင်ႈယႃႇႁၢင်ႈသင်ႇၶႃႇႁဝ်း ႁူၼူၵ်ႇတႃတၼ်ၼႃႇ ၸၢင်ႈၼမ်ႁႂ်ႈႁူၼူၵ်ႇတႃတၼ် ယႃႇပေၽိတ်းတေႃႇၼႃႈ ၸိူင်ႉၸႃႉတူၺ်း ၸဝ်ႈသြႃႇၸေႃႇမႁႃႇသီႇၼႆႉ ႁဵတ်းတီႈမိူင်းမၢၼ်ႈၼႆႉ တူဝ်လဵဝ်ၼႆႉ တပႄးၵမ်ႇမၸရိယႃႇ ပေႃးမီး 163 ပႃးဝႃႈ ၸွမ်းပႆႇၵႃႈၼၼ်ႉ တေၶဝ်ႈၸွမ်းတိၵ်းတိၵ်းတူၺ်း မေႃသမ်ႇမႃႇၸရိယႃႇ ပုတ်ႉထၵ 32 လၼ်ႉၼၼ်ႉ တပႄးလၵ်းၶဝ် မၼ်းဢွၼ်ၶဝ်ၵျၢင်ႉၵမ် ဝိပသ်သၼႃႇၵမ်ႇမထၢၼ်းတြႃး ဢွၼ်ႁဵတ်း ဢွၼ်ဢၼ်ၸိူဝ်ႉၸိူဝ်ႉသႃႇၼႃႇ ၼႂ်းမိူင်းမၢၼ်ႈၼၼ်ႉ ၶဝ်ၸဝ်ႈၵမ်ႈပႃႈ လူၼ်ႉပၢႆလူၼ်ႉမႃး မိူင်းတႆးႁဝ်းၼႆႉ ဢုတ်ႉတမၸေႃႇ မႃးႁေႃးလႆႈထိုင်မိူင်းတႆးၼႆႉ မိူဝ်ႈၼၼ်ႉ ၸင်ႇၸဝ်ႈၵေႃႈ ၵႃႈမႃးထႅင်ႈၵွၼ်ႇ ၶဝ်မႃးလူၼ်ႉမိူင်းမၢၼ်ႈ ၶဝ်မႃးမိူင်းတႆး ၶဝ်တႄႉ ၸွမ်းပႆႇလူၼ်ႉဝဵင်းပၢင်လူင်လႆႈငၢႆႈငၢႆႈ လူၼ်ႉတေဝႃႈလႃႈ တေၶၼ်ၶေၼေႃႈ ၵေႃႈ မၼ်းၼႃႇၵေႃႈ ၵႃႈႁိုဝ် ႁဝ်းတၢင်းႁူႉၶီႈသင်ၵေႃႈ တီႈၵူႈမႃးထဵင်ဢဝ် မႅပ်ႈမႅပ်ႈၼႆႉ ပေႃးၼႆၸိုင် ၵေႃႈထၢင်ႇၵေႃႈ ၼႃႈတီႈၸၢင်ႇဝႃႈၶႃႈယူႇ ၼေႃႈ။ ၼႆႉပဵၼ်တႃႇတီႈလဵင်ႉၽၼ်မၼ်းၼႆလႄႈ ဢၼ်ႁဝ်းလူဝ်ႇၸွႆႈၵၼ် ႁဵတ်းၼႃႈတၢင်းသႃႇသၼႃႇ တၵႃႇတၵႃႇမ ယိင်းၸၢႆးတႃတႅၼ်းၶဝ် ၼင်ႇႁိုဝ်တႃၶဝ်ၵေႃႈတေလႅင်း တၵႃႇယိင်းၸၢႆးၶဝ် ႁူၼူၵ်ႇႁူၶဝ်ၵေႃႈတေပွင်ႇ ၶဝ်လူဝ်ႇၽွမ်ႉၵၼ်ၸီႉပၼ်ၼႃႇ။ တၵႃႇပိၺ်ႇၺႃႇၸိတႆးႁဝ်းဢွၼ်ၵၼ် ၵူၼ်းႁဵတ်းဢွၼ်ၵၼ်လႄႈ ၸီႉႁူၵၼ်ၼႆႉ ပႆႇပွႆးၸီႉႁူၵၼ်ၼႆႉၼေႃႈ။ လူဝ်ႇၶတ်းၸႂ်ၵျူဝ်းၸႃးၵႂႃႇၼႆႉ ၼႆႉ ဢၼ်ဝႃႈၼႆႉ မၼ်းပဵၼ်သင်ၼႆ ၶဝ်တၵႃႇၶဝ်ႁႃသင် ႁႃၵူႈပဵင်း ၶဝ်ႁႃၵူႈပဵင်း ပေႃးပႆႇလႆႈၵူႈပဵင်း ပေႃးပဵၼ်ၽုင်ၸႅင်ႈၼႆႉ ၼႆႉၵေႃႈၼႆႉ ပႆႇပွင်ႇၶႂႃႇသင် ပႆႇပွင်ႇၶႂႃႇသင် ပေႃးပဵၼ်ၽုင်ၸႅင်ႈၼႆႉ ၼႆႉ ၽုင်ၸႅင်ႈၸိူင်ႉႁိုဝ် ၵူႈပဵင်းၸိူင်ႉႁိုဝ်ၵေႃႈၼႆႉ တေလၢတ်ႈဢုတ်ႉၸႃႇၶီႇမီးဝႆႉၵမ်း တြႃးၼႆႉ ၸႃႉမေႃဢိတ်းၵၼ်ၼၼ်ႉ ၶယႃးဝႃႈၼႃႇ ၸဵင်ႇၵမႃႇဢုတ်ႉၸႃႇ ဢၼုၵမႃႇဢုတ်ႉၸႃႇ ၼိထႃႇၼဢုတ်ႉၸႃႇ ဢၼုၵႃႇမိၵဢုတ်ႉၸႃႇ မီးဢုတ်ႉၸႃႇသီႇမဵဝ်း။ ၸဵင်ႇၵမႃႇဢုတ်ႉၸႃႇ ၶဝ်ႈၼမ်ႉငိုၼ်းၶမ်း ၵႅဝ်ႈသႅင် တူဝ်ဢၼ်မီးၸႂ် တူဝ်မီးၸႂ် ၸၢင်ႉမႃႉ ဝူဝ်းၵႂၢႆး လေႃႇလီႇၵႃးႁဝ်း ဢၼ်မီး တူဝ်မီးၸႂ် ၸဵမ်ၸႂ် မူတ်းၸႂ် မီးၸႂ် မီးၸႂ် ၶွင်ႁဝ်းဢၢင်ႈ ၶွင်ၵဝ်ဢၢင်ႈၸႂ် ပဵၼ်ၶွင်ႁဝ်းဝႆႉ သႅင်ႇတၢင်းႁိူၼ်းယဝ်ႉ သႅင်ႇတၢင်းႁိူၼ်းယဝ်ႉ ငိုၼ်းႁဝ်းၶမ်းႁဝ်း ၵႅဝ်ႈႁဝ်းသႅင်ႁဝ်း ငိုၼ်းၵဝ်ႇငိုၼ်းမွၼ် ၶမ်းၵဝ်ႇၶမ်းမွၼ် မူတ်းဝႆႉပုၼ်ႈတိူဝ်ႉပုၼ်ႈ သမ်ႉပေႃးဢမ်ႇႁတ်းလၢတ်ႈလုၵ်ႈလၢတ်ႈလၢၼ်ဢႃႈ။ ၼၼ်ႉ ပေႃးထိုင်မႃး မိူဝ်ႈတၢႆၼေႃႈ ႁႃပႃးပႃး သင်ၵေႃႈဢမ်ႇပႃးပႃး မၼ်းပဵၼ်ၽုင်သႅင်ဝႆႉ ပိူင်ဝႆႉတီႈသႅင် ၽင်ဝႆႉၼႂ်းလိၼ်ဢိူဝ်ႈ ပိၵ်ႉတႃဝႆႉတီႈသႅင်ၼၼ်ႉၼႃႇ ပိၵ်ႉတႃဝႆႉ ၽင်ဝႆႉၼႂ်းလိၼ်ၼႃႇ ပိၵ်ႉတႃဝႆႉဢၼ်တီႈသႅင်ၼၼ်ႉ သမ်ႉသုမ်းလၢႆၵေႃႈ ပဵၼ်ဢရႁတ်ႉတၵႂႃႇလၢႆလၢႆ ၼၼ်ႉ ၽုင်သႅင်ဢဝ် ၸဵင်ႇၵမႃႇဢုတ်ႉၸႃႇၵေႃႈ မီးၵႃးၵေႃႈ ပဵၼ်ဢဝ်ၵႂႃႇယဝ်ႉ မီးသင်ဝႃႈ ၵိုတ်းၸိုင် တၵႃႇသုၼ်ႇၸွမ်းၶိုၼ်း ပႅတ်ႈၶိုၼ်းပႅတ်ႈၼႆႉ ၵႂႃႇၼမ်ႁူသွင်ပႃး ဝႃႈႁိူၼ်းမၼ်း ၼႆၼႃႇ။ ၸဵင်ႇၵမႃႇဢုတ်ႉၸႃႇ ဢင်ႇၵမႃႇဢုတ်ႉၸႃႇ မေႃမႃးၵႃႈသုၵ်းၵႃႈတူဝ် ပပုပတႄး ၸၢင်ႈလိၵ်ႈၸၢင်ႈၶမ်း မေႃမႃးၵႃႈသုတ်းၵႃႈပၢၵ်ႇ မေႃႁေႃးတြႃး မေႃႁေႃးလိၵ်ႈ မေႃပဵၼ်ၸရေး မေႃထၢင်ႇ မေႃပဵၼ်မႃးၵႃႈသူ မေႃၵႃႈ မေႃဝႅၼ် သိုပ်ႇၵိၼ်သိုပ်ႇလၢႆႈ ၼိုင်ႈယိူင်ႈသႅၼ်ထိုင် မေႃမႃးၵႃႈသူၼႆႉ ဢိင်ၵႃႈမႃးဢုၵႃႇ ၼႆႉၵေႃႈ ၶွင်ႁဝ်းဢမ်ႇၸႂ်ႈ မၼ်းၵေႃႈၵူဝ်ပဵၼ်တႄႉၼႆႉ ပေႃးပၢႆႈယဝ်ႉၵေႃႈ ပေႃးတၢႆယဝ်ႉၵေႃႈ ဝႃႈပႅတ်ႈယဝ်ႉ ယဝ်ႉၶိုၼ်းၵႄႇ ၶိုၼ်းႁႃၵႄႇ ၶိုၼ်းၵၢၼ်မႂ်ႇဝႆႉလႃႈ မၼ်းပႃးပႃးၶိုၼ်းဝႃႈ ၼႆၵေႃႈ မီးထႃႇၼဢုၵႃႇ သူၼ်မၢၵ်ႇၵေႃႉ သူၼ်မၢၵ်ႇၵဵင် သူၼ်မၢၵ်ႇၸွၵ်းမၢၵ်ႇဝၢၼ် တေၶႂ်ႈလွင်းၼႃႈ ၸၢင်ႈၼႆႉၵေႃႈ ဢူးယဵၼ်ႇပၢၼ်းမႃး ၵေႃႈၶႃႈၵေႃႈ ၵီႈၵူႈသၼ်ႇၵူႈၽိူၼ်ၼၼ်ႉ မီးဝႆႉ ၼႆႉၵေႃႈ ၵူႈပဵၼ် တေပဵၼ်ၶုၼ်သႅင်ၵွႆး မိူဝ်ႈမၼ်းမၢၵ်ႇမႃး ပိူၼ်ႈၵေႃႈၵႂႃႇပိတ်းၵိၼ်ၼႃႇ ပိူၼ်ႈၵေႃႈသမ်ႉမႃးသႅင်ၼင်ႇၵဝ်ႇ ၽုၵ်ႇသင် ပိူၼ်ႈၵေႃႈသမ်ႉမႃးလၵ်ႉၵိၼ် လွၼ်ႉၵိၼ် မိူဝ်ႈပဵၼ် ပိူၼ်ႈၵေႃႈမႃးသႅင်ၼင်ႇၵဝ်ႇ ဢဝ်တၢႆၵႂႃႇပႃးၵႂႃႇ ပိူၼ်ႈၵေႃႈလႆႈပုတ်ႈၼႂ်းၶုၼ်သႅင်လွၼ်ႉလွၼ်ႉယဝ်ႉ ၶုၼ်သႅင်လွၼ်ႉလွၼ်ႉ ၵူဝ်ပဵၼ်ၸိူဝ်း မီးထႃႇၼဢုၵႃႇ ပေႃးၼႆၸိုင် ၶုၼ်ဢူးယဵၼ်ႇပၢၼ်းမႃးၼႆႉၵေႃႈ မႃးၵူႈလႆႈ ဢၼုၵႃႇမိၵဢုၵႃႇၼႆႉ ပႃးတွင်း မီးၼႆၵွႆး ဢၼုၵႃႇမိၵဢုၵႃႇ ဢၼ်ႁဵတ်းသေလႄႈ ဢၼ်လႆႈဢၵျူဝ်းၵႂႃႇတွင်း ၵႃႈၼႆႉၼႆႉ ဢၼ်ႁဝ်းႁဵတ်းဝႆႉၵၢၼ်လီ ၸိူင်ႉၸဝ်ႈၽြႃးတၢႆၼႆႉ သဵၼ်ႈတၢင်းဝႆႉ ဢၼ်ႁဝ်းႁဵတ်းဝႆႉၵၢၼ်ၸႃႉ ဢၼ်ၸဝ်ႈၽြႃးဝႃႈ ဢမ်ႇလီႁဵတ်း ႁဝ်းသမ်ႉႁဵတ်းၼၼ်ႉ ၼၼ်ႉၵေႃႈ ႁဵတ်းဝႆႉၵၢၼ်ၸႃႉ ဢပျတ်ႈမၼ်းၵႂႃႇၸွမ်းဢႃႈ မၼ်းၵႂႃႇၸွမ်းပၼ် ၵႂႃႇၸွမ်းယိုၼ်ႈပၼ်တိၵ်းတိၵ်းဢႃႈ ဢဝ်ၵႂႃႇၵမ်သူင်ႇမၼ်းတိၵ်းတိၵ်းဢႃႈ ပႃးၵႂႃႇတၢင်းၵၢမ်ႇ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၵၢမ်ႇၼႆႉ မၼ်းႁဵတ်းမၼ်းၵႂႃႇပၼ်ဢွၵ်ႇမႃးၼႆႉ ရႁၢၼ်းတႃႇၶဝ်ၸဝ်ႈၵေႃႈ ဢမ်ႇႁူႉလႆႈ။ ဢၼ်ၵူၼ်းႁဝ်း ၸိူင်ႉၶဝ် ပုထုၸၼ်ႇၸိူဝ်းၼႆႉ ႁဵတ်းဝႆႉၵႆၵႆလႃႈ မီးၽၢၼ်ႇယဝ်ႉ တူၼ်လဵဝ် မၼ်းၵေႃႈၸွမ်းႁူႉၼေႃႈ။ တေဝတၢတ်ႈႁဵတ်းမိူဝ်ႈၶွင်ပၢင်ႇၼႃႇရၢႆးႁင်းမၼ်း ၼွင်ႉယိင်းမၼ်းၼႆႉ တေႃႇၽြႃးႁဵတ်းၵၢၼ်လီ သင်ပၢင်ႇမိူင်းၼိပ်ႉပၢၼ်ႇ တူၺ်းလူး ႁင်းၽႂ်ႁင်းမၼ်းၼႆႉ မိူၼ်ၸိူင်ႉ ထမ်ႇမိၵ ဢုပႃႇတၵႃႇ မိူဝ်ႈပၢၼ်လၵ်းၽၢၵ်ႇ ၽြႃးပဵၼ်ၸဝ်ႈ ၶပ်ႉပႆၸူးသၢင်ႈ လူႇၸၢမ်းၶဝ် သွမ်းဝၼ်း ရႁၢၼ်းသင်ႇၶႃႇ ပၢင်းၵၢပ်ႈသွမ်းၵူႈဝၼ်း ပေႃးရႁၢၼ်းသင်ႇၶႃႇၶဝ်မႃး မီးမၼ်းၼၢင်းယူႇဝတီႇမႃး ၶဝ်ၼွၼ်းလၢႆးၵေႃႈ ၽိတ်းၽီၵႅၼ်ႇလူင်ၼၼ်ႉ ပွႆႇမႃးႁိူၼ်းႁဝ်း ဢီးႁူဝ်လွင်ႈ ၶႃႈ မီးသမ်ႉၸဵတ်း ပဵၼ်ၵူႈၽူႈမီးၵၼ်ၼႆႉ ၽူႈၼၢင်းၵႂႃႇမိူင်းၶီ မီးမၼ်းၼၢင်းၵႂႃႇငရၢႆး ၵႂႃႇႁင်းၽႂ်မၼ်း ႁဵတ်းသင်လႃႇၼၼ်ႉၼႆႉ ၵၢမ်ႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၵႃႇယၵၢမ်ႇ ဢၼ်တူဝ်မၼ်းဝႃႈ ဢေႃႈ ဢၼ်တူဝ်မၼ်းႁဵတ်း၊ ဝၸီႇၵၢမ်ႇ ဢၼ်သူပ်းမၼ်းလၢတ်ႈ၊ မၼေႃးၵၢမ်ႇ ဢၼ်ၸႂ်မၼ်းဝူၼ်ႉထိုင် ပဵၼ်ဢၼ်ၼၼ်ႉၼေႃႈ ၼေႃႈၼေႃႈ ၵႂႃႇႁင်းၽႂ်မၼ်း ဢၼ်ၼၼ်ႉပဵၼ် ဢၼုၵႃႇမိၵဢုၵႃႇ။ ႁဝ်းႁဵတ်းဝႆႉ တႃႇၼ သီႇလ သိၼ်ထမ်း လွင်ႈလီလွင်ႈၽွတ်ႈလွင်ႈယၢၼ်ၼႆႉ ၼႆႉၵေႃႈ ၵႂႃႇၸွမ်းယေႃး ၵေႃႈၵႂႃႇသိုပ်ႇၸွမ်းၶိုၼ်း ၵႃႈမီးၵႂႃႇၶဝ်လၢႆၵေႃႉၼႆႉ ၶဝ်ၼႆႉၵႂႃႇၸွမ်းၵၢမ်ႇၶဝ်ဝႆႉယဝ်ႉၼႃႇ။ ၵၢမ်ႇၶဝ်ၼႆႉၵေႃႈ လႆႈၵႂႃႇၸွမ်းၵၢမ်ႇၶဝ်ဢၼ်ၼၼ်ႉယဝ်ႉ။ ၽၢၼ်ႇၸႂ်ႁိုဝ်တီႈ ၽၢၼ်ႇၸႂ်ႁိုဝ်တီႈမၼ်းၼႃႇ ၵႃႇမဝိပႃႇၵေႃႈ ဢၸိၼ်ႇတိယေႃး ၵႃႇမဝိပႃႇၵေႃႈ ၵၢမ်ႇလႄႈ ၵုတုၵႃႇ ၵုတုၵၢမ်ႇ တီႈဢၵျူဝ်းတီႈၶိင်းၼႆႉၵေႃႈ ဢၸိၼ်ႇတိယေႃး တႃႇဝၵႃႇမံ ပိၺ်ႇၺႃႇၺၢၼ်ႇ ၸိုင်ႈဝႆႈၽၢၼ်ႇပၼ် ၶျၢမ်းဢၵျၢၼ်ႇ တီႈဢၵျၢၼ်ႇ တီႈၼၼ်ႈလႄႈ ပတိမႃႇ ၵုသူဝ်ႇၵၢမ်ႇၼႃႇ ၵုသူဝ်ႇၵၢမ်ႇ ႁဵတ်းႁိုဝ် မၼ်းၵေႃႈၸွမ်းပၼ်ၼႆႉၼေႃႈ ယႃႇႁၢၼ်းၵႂႃႇၶဝ်ၸဝ်ႈ ၸဝ်ႈမႃး ၸဝ်ႈၽူႈၶဝ်ၸဝ်ႈ ဢဝ်ၺၢၼ်ႇတူၺ်း ဢမ်ႇပွင်ႇလႆႈ မီးပၼ်ယဝ်ႉ တူၺ်းလဵဝ်ၵွႆး ဢၼ်ၼႆႉ ၸွမ်းၽၢၼ်ႇၼႆႉ ဢဝ်ၵေႃႈ ပေႃးဢဝ်ယုမ်ႇယဝ်ႉ ပေႃးၼႆၸိုင် ပေႃးယုမ်ႇၸဝ်ႈၶႃႈတႄႉ လီပႃးသႂ်ႇထူင် တူင်ႇတူၺ်း တူင်ႇတူၺ်း ဝႃႈၵတ်ႉၵွင်ႈယူႇၼေႃႈ။ ၶဵင်ႇၵွင်ႈပၢင်ႉၼႂ်းႁွင်ႇၼႆႉ ဢီးထူင်ၸဝ်ႈၽႃႉမႃးဝႆႉတၢင်းႁွင်ႇ၊ ၶဵင်ႇၵွင်ႈပၢင်ႉၼၼ်ႉၸမ်ႉ ဢီးထူင်မႃးဝႆႉတၢင်းၸမ်ႉ။ သမ်ႉပေႃးပႃးဝႃႈ ယၢင်ႇဝႅၼ်ႇ ယၢင်ႇဝႅၼ်ႇ ၶိုၼ်းဢဝ်မၼ်းၸဝ်ႈလႆႈ ၵူႈတူၺ်းၵူႈထူပ်းႁၼ်မႃး မိူဝ်ႈဢွၼ်ႇၼႆႉၼႃႇ မီးမုၼ်တၢင်းပၢင်ႉ။ ၶဵင်ႇၵွင်ႈပၢင်ႉၼၼ်ႉ တူၵ်းလူင်းဝႆႉၼႃႇ ဢီးထူင်ၸဝ်ႈၽႃႉမႃးဝႆႉတၢင်းတူၵ်းမၼ်း ပွႆႇပႃးတၵ်းၶွၼ်းယူႇ။ ၶဵင်ႇၵွင်ႈပၢင်ႉၼၼ်ႉၸမ်ႉ ဢီးဝႆႉတၢင်းၸမ်ႉ။ ပေႃးဢႃႇၵူးၸဝ်ႈၽြႃးတႄႉ ပိူၼ်ႈႁဵတ်းၼၼ် ဢႃႇၵူးဢၼ်ၸဝ်ႈၽြႃးလၢတ်ႈ ဢသုဝမတေႃႇမၼ်းၸဝ်ႈၼၼ်ႉဢေႃႈ။ ဢႃႇၵူး ဢၼ်ဢသုဝမတေႃႇမၼ်းၸဝ်ႈ ၶဝ်ႈၸႂ်ၵျူဝ်းၸႃး ႁဵတ်းၵႂႃႇၸိူင်ႉၼၼ် ပေႃးၼႆၸိုင် ဢၼ်ၼႆႉၵေႃႈ ယွၼ်ႉမီးတီႈၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇႁဝ်းၵွႆးၼႆ ၸင်ႇၼၼ်ၵႃႈ ပႃႇလိတေႃႇၼႆႉ ၼႂ်းလွတ်ႈၼႆႉ ထႅင်ႈဢိတ်းဢွၼ်ႇႁေ ၶိုၼ်းၵေႃႈၶိုၼ်းၼႃႇ လႃႇၵေႃႈလႃႇမႃး မၼ်းၸဝ်ႈၶဝ်ၸဝ်ႈတင်းသဵင်ႈၸိူဝ်းၼႆႉ ၼႆၵေႃႈ ပေႃးသုမ်းငဝ်ႈၸွႆးယဝ်ႉ ပိူၼ်ႈပေႃးလူဝ်ႇၵႂႃႇၶိုၼ်ႈၵူႈတီႈ ထၢင်ႇတၢတ်ႈဢွၼ်ႇ ထၢင်ႇတၢတ်ႈလူင် လႆႈၵႂႃႇၵႂႃႇၼၼ်ႉ တၵႃႇၶဝ်ဝႃႈပဵၼ်ၸိူင်ႉၼႆ မၼ်းယၢပ်ႇတႄႉတႄႉ ၵႃႈၶိုၼ်းၼၼ်ႉၼႃႇၼႆႉ သင်ၸိူဝ်ႉယၢပ်ႇလွတ်ႈလႆႈတႄႉ ၽႂ်ၵေႃႈဢမ်ႇၶႂ်ႈၵႂႃႇၼေႃႈ ၵႃႈၶိုၼ်း ၼႆႉမၼ်းယၢပ်ႇလွတ်ႈလႆႈ မၼ်းၸႂ်ႁိုဝ်လႄႈမႃးၵူၺ်း ၼႆႉမၼ်းၶၢၼ်ႉၵႂႃႇၼႃႇ ၵွပ်ႈပိူဝ်ႈ ဢိရိယႃႇပုၵ်ႉၵူဝ်ႇမၼ်းၺႃးလႆႈ ပဵၼ်ယေႃးၵႃႇၵူၺ်း။ ၽြႃးၸဝ်ႈဝႃႈႁိုဝ်ဝႆႉၼႆ ဢႃႇၸႃႇၵေႇ ၼိဝတႃႇၼေ သုတ်ႉတႃႇၼေ မိတ်ႉၸပၼ်ႇတဝႃႇ ဢႃႇတႃႇၵေႇ ၼိဝတႃႇၼေ သုတ်ႉတႃႇၼေ မိတ်ႉၸပၼ်ႇတဝႃႇ တုၵ်ႉၵတံ တုၵ်ႉၵတံ ၵမ်ႇမံ ၽယႃႇဝ ဢၼုယႃႇယိၼီႇ ၼႂ်းပႃႇလိတေႃႇဝႃႈ ဢႃႇတႃႇ လႄႈ ဢမူဝ်းယီႇ သၢႆႇသပႃး ၸိူဝ်းၼႃႈသဵင်ႈ ယႃႇသႃႇ ၸိူဝ်းတေႃႇ တီႈၸိူဝ်းၸႃႇ ယႃႇရၼႃႇ တုတီႇ ၵေႇ ဝိၼယယိင်ႇ ၵေႁၼႆႉ ၼေႇဝတၼ်ႇတိ တသုင်တယႃႇ လႆႈမႃးပႃးလႄႈ ၸၢၼ်ႇယိၵ်ႈၶႆႈၸႃႇလႄႈ ၵုင်ႇ တုတ်ႉတႃႇ မိတ်ႉၸပၼ်ႇတဝႃႇ သေမဵဝ်း မိဘႁူသမျႃႉ တေႇတိ တုတ်ႉတႃႇၼေႇ လူသေမဵဝ်းၼႃႈ မဵဝ်းတုတ်ႉတႃႇၼႆႉ ၼေႇဝတၼ်ႇတိ ငူဝ်ႈလႃး ဝေႇလႃး မဵဝ်းၽုတ်ႉထႃႇ ပျၢင်ႇတွႃႇၸႃႇလႄႈ ၵုင်ႇ တုၵ်ႉၵတံ တုၵ်ႉၵတံ ၵူဝ်တၢႆပြုသူ ၸဵတ်းတေႃႇ ၵႃႇမ ၵုတုၵင်ႇ ၵုတုၵင်ႇ ဢေႃႈ ဢႃႇယဝ တြႃး ရိယယႃႇယိ ပမႃႇၵေႇတု ဢၼုယႃႇယိ ၼိယ ၸိမၵေႇယ မႄႈပဵၼ်လႄႈ ၶႄႇလႄႈ တေႃႇပတိ ပႃႇလိတဝၼ်ႇၼႆႉဝႃႈ ဢႃႇတႃႇ လႄႈ ဢမူႉၼီႇ သႂ်ႇၵႂႃႇပႃး ဢုပႃႇပိသိမႃႇလႃႇ ၶိုၼ်းယီႈ ပိသိ ၵူႈၸိူဝ်ႉၵူႈသၼ်ႇ ၵူႈၽူႈႁၼ်ၼႆႉ တႄႉတႃၼႆႉယဝ်ႉ တၵႃႇ တၵႃႇပေႃႈထဝ်ႈ ၸိုင်ၸွင်ႇၶိုၼ်းလွင်ႈပႃးၵႂႃႇသင် သင်မၼ်းၵေႃႈ မၼ်းၼေႃႈၵႂႃႇၼေႃႈ။ ၸဵပ်းတၢႆၵေႃႈ ႁဝ်းၵေႃႈလႆႈၼႆႉၵူၺ်းၵေႃႈ ၼေႃႈ တေပႃးၵႂႃႇမၼ်း တေၼႆႉၵေႃႈ ႁဵၼ်းၵေႃႈႁဵၼ်း တႄႉတေၸိုင်ၼမ်ၵေႃႈ ၸိုင်ၼမ်လႃႈ။ ၵုတ်ႉတီႇသင်ႇသီႇ ပၵေႃးတိ ဢီႈသင်မၼ်းပႃးၵႂႃႇ ၵေႃႈႁႂ်ႈၵေႃႈႁဵၼ်းၼၼ်ႉၼႆႉ ၼိဝေႃးတၼ်ႇတိ တေၵုင်ႇတယႃႇလႆႈမႃးပႃးဝႆႉဝႃႈ ဢီႈသင်မၼ်းပႃးၸွမ်း ဢီႈသင်မၼ်းပႃးၸွမ်း ဢိတ်းၸၢင်ႇဝႆႉႁင်း ဢဝ်လိၼ်သီႇသိင်ႇ ၸၢင်ႇဝႆႉႁင်းပေႃႈလိၼ် ၼႃႇ မႄႈလိၼ်သိင်ႇသိင်ႇ ၸိူဝ်းၼၼ်ႉၵူၺ်း ပိူၼ်ႈဢဝ်တင်းၼွင်ႉတင်းလင်ဝႆႉ ၸိုဝ်ႈၸၢင်ႇဝႃႈ ၽုင်သႅင်ဢႃႈ။ ၽုင်သႅင် မၼ်းတေၵူဝ်ပႅင် မၼ်းတေၵူဝ်ပႅင်ဢႃႈ။ ယွၵ်ႇၵၼ်ၼႆႉ မိတ်ႉတပၼ်ႇဝႃႇ ပီႈႁဝ်း ၼွင်ႉႁဝ်း သူၺ်ႇႁဝ်း မဵဝ်းႁဝ်း ၸိူဝ်ႉႁဝ်း ၶိူဝ်းႁဝ်း လုၵ်ႈႁဝ်း လၢင်းႁဝ်းၼႆႉ ၸိူင်ႉ ပေႃႈထဝ်ႈသိင်ႇၵျွင်းၶိုၼ်းၼႆႉ လုၵ်ႈၸၢႆးမၼ်း ပေႃးတၢၼ်ႇမၼ်းၼႆႉ ဢမ်ႇႁူႉတၢင်းၶဝ်ႈၼႆႉ ၵေႃႈႁႂ်ႈၶဝ်ပေႃးၵိၼ်တိုၵ်းၵႂႃႇမူတ်း လုၵ်ႈမၼ်းၸင်ႇဢဝ်ဝႆႉၼႆႉ ၵမ်းၼႆႉ ဢမ်ႇဢဝ် ဢဝ်ဝႆႉၵေႃႈ မၼ်းၵေႃႈသမ်ႉပႃးလုၵ်ႈၵႂႃႇၼႆႉ သမ်ႉပႃး ဢူႈ ၵေႃႈတီႈၸႂ်ၵူႈသမ်ႇၵူႈပိူင်ၼႆႉ ဢီႈသင်ဝႃႈမီး တုၵ်ႉၵႃႇၼႄႇ လူႇတေႇၼီႇၼႃႇၼႄႇ တုၵ်ႉၵႃႇၼႄႇ ပေႃးထိုင်မိူင်းၵေႃႈ ၽႅဝ်တီႈၼႆႈ ၵႄႈၵၢင်ပႃႇႁဵဝ်ႈ ဝႃႈပေႃးၼႆ တီႈၵႄႈၵၢင်သုၵ်ႉၽၼ ပႃႇႁဵဝ်ႈၼၼ်ႉ ဝႃႈပေႃးၼႆ ၼိဝေႃးတၼ်ႇတိ ငူဝ်ႈလႃႇ ယူႇလႃႇ ၼေႇ ၽုတ်ႉထႃႇယိ ပျၢင်ႇတေႃႇၸႃႇလိဝေႇ သမ်ႇၵႃႈလႄႈ ပိူၼ်ႈႁႂ်ႈၶိုတ်းႁႂ်ႈၶႃႈလႄႈ ၽႃႇ ဢဝ်ၵၢၼ်ၵူၺ်ႈလူၺ်ႈတၢႆ ဢဝ်လိၼ်ထူမ်လႄႈ ႁဝ်းႁဵၼ်းၼႆႉတႄႉ ႁဝ်းၵေႃႈ မူၵ်းၼႂ်းပႃႇႁဵဝ်ႈ ၼဝ်ႈလႃႈၼႆၵေႃႈ ဢမ်ႇလႆႈၸႂ်ႉၼဝ်ႈ တူႇလႃႈၼႆၵေႃႈ ဢမ်ႇၸႂ်ႉတူႇ တူႇၵူၺ်းၵႃႈၼၼ်ႉၵေႃႈယဝ်ႉ ဢၼ်ႁဝ်းၵႂႃႇ ၽႂ်ၵေႃႈၵႂႃႇၸွမ်းႁဝ်း ၽႂ်ၵေႃႈၵႂႃႇၼွၼ်းပႂ်ႉၼႂ်းပႃႇႁဵဝ်ႈ ပီႈၼွင်ႉႁဝ်းၶႂ်ႈၼွၼ်းၵႂႃႇႁိုဝ်ၼၼ်ႉၵေႃႈ ၵႂႃႇၼွၼ်းပႂ်ႉႁဝ်းၼႂ်းပႃႇႁဵဝ်ႈ ၼႆႉပဵၼ်ၵုင်ႇသင်ႇ ဢၼ်လႂ်ၵေႃႈ မၼ်းပဵၼ်သင်ႇသီႇၼႆႉ ၵမ်းၼႆႉ ၵၢၼ်ၼၼ်ႉ မီးသင်လႃႇ တုၵ်ႉၵတံ တုၵ်ႉၵတံ ၵူႈတၢင်းၸိူဝ်းသူႇ ၵွင်ႁူႉမႃး ၵွင်ႁူႉၸဵပ်းတေႃးဝႃႈ မႃးႁဝ်းလိပ်းၼႆႉၵေႃႈၼႆႉ မႃးႁဝ်းလိပ်းၼႆႉၵေႃႈၼႆႉ ဢၼ်ႁဝ်းႁဵတ်းဝႆႉ ၵၢၼ်လီလႄႈ ၵၢၼ်ဢမ်ႇလီ ႁဵတ်းၵၢၼ်ဢမ်ႇလီၵေႃႈ ၵႂႃႇယိင်းၵႂႃႇ ထဝ်ႈထဝ်ႈယိင်းဢၼ်ၼၼ်ႉ ၵႂႃႇလႄႈ ဢဝ်ပၼ်ၼႆ ၸိုင်ၶိင်းဝႃႈ ၸိုင်ၶိင်း သၢမ်ၶိင်းဝႃႈ ယိင်ႈလွင်ႈလႅၼ်ၶိုၼ်ႈတၢင်းၼိူဝ်ၵေႃႈ ၶိူဝ်းၼႆႉ ပေႃးဢမ်ႇၽၢႆႇမိူဝ်ႈၼႆႉ လွင်ႈၼၼ်ႉၼႆႉ ၶဝ်တေလုၵ်ႉတတ်း ၵေႃႈဝႆႉတီႈၼႂ်းၼမ်ႉၼႃႇ တေၽၢႆႇမၼ်း ပေႃးဢမ်ႇမီးၵၢပ်ႇၽၢႆႇမၼ်းၼႆ လွင်ႈတိၵ်းတိၵ်း ၵေႃႈတိုၵ်ႉတၢပ်ႈၵိၼ်တွင်းၵၼ်ၼေႃႈ။ ႁူဝ်ၽႅဝ်ပၢင်ႇလၢႆႇယူႇၵေႃႈလႆႈၼၼ်ႉတႄႉ ၶိူဝ်းၼၼ်ႉလႅဝ်ၼႆႉ လွင်ႈပဵၼ်မုၼ်ပဵၼ်မွတ်ႇ လုၵ်ႉဢႃႇယိၼ်းပဵၼ်ၼမ်ႉလုၵ်ႉဝႆႉ တေႃႇၽႅဝ်ပၢင်ႇလၢႆႇတႄႉ ၽႅဝ်ယူႇၵေႃႈ ဝႆႉမၼ်းၵႂႃႇတၢင်းတႂ်ႈၼႆႉ မၼ်းၽၢၼ်ၼႆႉ ၼၼ်ႉယဝ်ႉ ၵၢၼ်လီၼႆႉ ပေႃးဢမ်ႇႁဵတ်း မၼ်းၶိုၼ်ႈၼၢင်းၼိူဝ် ယူႇလၢႆလၢႆလႄႈ ၼႆႉၵႄႇမႃး မၼ်းၸဝ်ႈပႃႇရမီႇႁဝ်းၼႆႉ မၼ်းဢမ်ႇၵႄႇ မၼ်းဢမ်ႇၵႄႇ ပႃႇရမီႇႁဝ်း မေႃပႃႇရမီႇ ပေႃးဢမ်ႇၽိတ်း ပေႃးဢမ်ႇၽိတ်းၼႆ ပႃႇရမီႇဢမ်ႇၵႄႇၵေႃႈ ၸိူင်ႉၼႆၼႆႉၵေႃႈ ၵမ်ႈၽွင်ႈ ႁဝ်းလႆႈဢႃးထုတ်ႈ ဝိပသ်သၼႃႇၵမ်ႇမထၢၼ်း ႁဝ်းမၼ်းၸဝ်ႈၺႃးမႃးၼႃႇ တူဝ်လီတိုၵ်ႉမီးယူႇၵၼ် မီးယူႇၼႃႇ။ ပေႃးၸဝ်ႈၶဝ်ၶႃႈ သူးပဵၼ်ဝီႇရိယသိၵ ၽြႃးလူင်ၼႆႉ ၼိုင်ႈသူးပဵၼ်ဝီႇရိယသိၵ ၼိုင်ႈၶႅၼ်းလီ ထတ်းၸႂ်ၵျူဝ်းၸႃးၼႃႇၼႆ ႁဝ်းဢမ်ႇႁူႉတီႈပွင်ႇ ပေႃးဝႃႈ တႃႇၼမီးသၢမ်မဵဝ်း သီႇလမီးသၢမ်မဵဝ်း ၸႃႉမီးၵႂႃႇ ပႃႇရမီႇ 10 ပႃး ၸင်ႇလႆႈပဵၼ် 30 ၼႃႇ။ တႃႇၼပႃႇရမီႇၼႆႉ လီယူဝ်းယူဝ်းၼႆႉ တႃႇၼဢုပပႃႇရမီႇ ၶၼ်ႇတိၼႆႉ ၽြႃးႁႂ်ႈယူႇၸႅင်ႈ သီႇဝတိမၢင်းၶဝ်ၼႆႉ ၶေႃႈၵူၺ်းတၢႆယူႇၼၼ်ႉၼႃႇ။ တႃႇၼပရမတ်ႉထပႃႇရမီႇၼႆႉ ဢၼ်ႁဝ်းပဵၼ်ပရမတ်ႉ ယုၵ်ႉပရမတ်ႉ ၼၢမ်ႇပရမတ်ႉ ႁဵတ်းလႆႈၵျၢင်ႉဝိပသ်သၼႃႇ ၸိူင်ႉၼၼ်။ ဢၼ်ဝႃႈ ဢိမႃႇယ ထမ်ႇမႃႇၼုထမ်ႇမ ပတိပတိယ ပုတ်ႉထမ်ႇမု ၸိူဝ်းၼႆႉ ဢၼ်ၵျၢင်ႉသေလႆႈလူႇၽြႃး ဢၼ်ၼၼ်ႉ ၸင်ႇလႆႈပဵၼ်ပရမတ်ႉထတြႃး ပရမတ်ႉထပႃႇရမီႇဝႃႈ ဢမ်ႇႁူႉထိုင်ၵၼ်ၼၼ်ႉႁေ ႁဝ်းၼႆႉ သူးပဵၼ်တီႈ ဝီႇရိယသိၵလူင် ဢမ်ႇၵျၢင်ႉမၼ်းလႆႈ ဢၼ်ဝႃႈ မၼ်းထၢင်ႇဝႃႈ တေပဵၼ်တၢၼ်ႇၼႆၵေႃႈ လူဝ်ႇသႅၼ်းၵမ်ႇၽႃႇ ပုၼ်ႈၵေႃႈ ပေႃးမၼ်းပဵၼ် ဝီႇရိယပုၵ်ႉၵူဝ်ႇ ပေႃးၼႆၸိုင် ၸၢင်ႈလူႇတူႇလူႇၵွၼ်ႇ ၸၢင်ႈလူႇတူႇလူႇၵွၼ်ႇၼေႃႈ။ ဝီႇရိယ ဢဝိရိယ ပိူၼ်ႈမီးသွင်မဵဝ်း တၢင်းလပ်းလႅင်း မီးၼႂ်းၺၢၼ်ႇပိင်ႇၺႃႇၵေႃႈမီး ၼႆ လူဝ်ႇၶဝ်ႈၸႂ်ၵျူဝ်းၸႃး ဢၵျွင်းဝႃႈ ႁဝ်းႁၼ်ပဵၼ်သူးလႄႈ ႁဝ်းသူးဢၼ်ပိူၼ်ႈယွမ်းၼႆႉ ႁဝ်းယွမ်းၵွႆး ၶႂ်ႈပဵၼ်ၼႆႉ ၶႂ်ႈပဵၼ်ၼႆႉ မိူဝ်ႈဢၼ်ၽြႃးပဵၼ်ၸဝ်ႈ ပျႃးၽုင်းတၼ်းၶူဝ်းၸွၼ်ႇၼၼ်ႉ ပေႃးၼႆၸိုင် မိူဝ်ႈလုၵ်ႉမိူင်းပုၵ်ႉသီႇတႃႇ ႁႂ်ႈလူင်းမႃးၼႂ်းမိူင်းၵူၼ်းၼၼ်ႉ ဢၼ် ၶုၼ်ၽီၶုၼ်သၢင်ၶဝ် လူင်းသူင်ႇၵႂႃႇ ၶႂ်ႈပဵၼ်ၽြႃးၼႆႉ မီးၵေႃႉၸဝ်ႈၽူႈယိင်း ယွမ်းပဵၼ်ၽြႃးၵႂႃႇ ၼႂ်းမိူဝ်ႈၼၼ်ႉၼႃႇ။ ဢေႃႈၼႃႇ ယွမ်းပဵၼ်မၼ်းၼႆႉ ၵႃႈႁဝ်းယွမ်းၼႆႉ တေပဵၼ်ၼႆႉ မၼ်းပဵၼ်လႆႈ မၼ်းမိူၼ်ႁူဝ် မိူၼ်ၸိူဝ်ႉၽၼ်းဢွၵ်ႇလိူၼ်ႁူၵ်းၵႂႃႇ။ ၸိူဝ်ႉလိူၼ်ႁူၵ်းၼႆႉ ပေႃးၼႆၸိုင် ၸိူဝ်ႉၽၼ်းၼႆႉ မိူဝ်ႈၸဝ်ႉမိူဝ်ႈၽူၼ်ပႆႇမႃး တႄႉ ဢမ်ႇႁၼ်မၼ်း ဢမ်ႇႁၼ်မၼ်း။ ပေႃးလုၵ်ႈၽိုၼ်ပေႃးမႃးယဝ်ႉ ပေႃးၼႆ ၸိူဝ်ႉၽၼ်းၼႆႉ ဢလူဝ်း ၵႃႈမီးၵႃႈဢွၵ်ႇမႃး ပဵၼ်ၶႅပ်းလူင်ဝႆႉ ပဵၼ်တူၼ်ႈၵူႈဢၼ်ႁၢင်ႈၼၼ်ႉၼႆႉ ပဵၼ်တူၼ်ႈၵူႈဢၼ် ပဵၼ်တူၼ်ႈၵူႈဢၼ် ပေႃးယႃႇၶီႇႁႅင်ႈမႃး ၶိုၼ်းႁႅင်ႈဢဝ်ၵေႃႈယဝ်ႉ။ ၼႆႉ မၼ်းမိူၼ်ၼၼ်ယဝ်ႉ။ ၼႂ်းတၢင်းသူပဵၼ်ၽြႃးၼႆႉၵေႃႈ ယူႇပႃးၵႃႈပႃးၸိူင်ႉယူႇပဵၼ်ၽြႃး ပဵၼ်ၼၼ်ႉ ယၢပ်ႇၼၼ်ႉၼႆႉၼႃႇ။ ႁဝ်းၸဝ်ႈၶဝ်ၼႆႉၵေႃႈ ႁဵတ်းမိူၼ်မႃးယဝ်ႉ ၵေႃႈ တီႈတႄႉတႄႉ ၵူၺ်းၵႃႈ ၶိုၼ်းမီးတၢင်းလၵ်းဢွၼ်ႇ ဢိတ်းၼႃႈဢိတ်းဢေႃႈ ပဵၼ်ၸိူင်ႉၼႆႁွႆးၵၼ်ၼႆႉ တီႈၵွႆမၼ်းၵႂႃႇၵွႆ တီႈၽႄမၼ်းၵႂႃႇၽႄ တီႈဢၼုလူဝ်းမပုၼ်ႉၼႆႉ ပေႃးၵဵဝ်ႇၵပ်းပုၼ်ႉၼႆႉ မႃးတြႃးပူႇတြႃး မၼ်းတေတႅပ်းၵၼ် တႅပ်းၵၼ် မီးၵႃႈၸမ်ႉႁဝ်း မၼ်းတေငမ်းငဝ်း ငမ်းငဝ်းဝႆႉ တႄႉမၼ်းငမ်းငဝ်းဝႆႉ သင်ႁိုဝ် တၢင်းပေႃးသွင်လမ်းမႃး သိုပ်ႇၽႃႇၼႃႇ ၵေႃႈလႆႈၶီႇလမ်းလႆႈၼႆၼၼ်ႉယဝ်ႉ။ ပေႃးၶီႇလမ်းမၼ်းပဵၼ်ၵေႃႈ ၽႃႇၼေႃႈ မၼ်းတုၼ်ႈတႄႉ ၽၢႆႇမၢၵ်ႈၽၢႆႇၽူဝ် ပေႃးၶီႇလမ်းမၼ်းပဵၼ် ဢဝ်မၢၵ်ႈၽူဝ်မၼ်းၼႆၵေႃႈ တုၼ်ႈတႄႉ ၽၢႆႇပဵၼ်ၸဝ်ႈၽြႃးၼႆႉ မၼ်းမိူဝ်းၽႄၵွႆးမၼ်းၵေႃႈ ပုၼ်ႉၼႆႉ ႁဝ်းၼႆႉ ပႆႇၸပ်းတၢင်းၵူၼ်ႈမၼ်းၼႆႉ သမ်ႉဝႃႈ ၵဝ်သူပဵၼ်ၽြႃးလူင် သမ်ႉဝႃႈ ႁတ်းၽိတ်းပၼ်ယူႇၼႆႉ ယူႇလၢႆလၢႆ တႄႉ ပႃႇရမီႇႁဝ်းၵႄႇမႃးၵေႃႈ ဢမ်ႇၸႂ်ႈပဵၼ်ၼၼ်ၼေႃႈ။ မၢၵ်ႇၼမ်ႉတဝ်ႈ ႁႂ်ႈပေႃးလူင်းထူင်ၵူၼ်ႈ မၢၵ်ႇၵေႃႈ ၸိူဝ်းၼႆႉၼႃႇ လူင်းထူင်ၵူၼ်ႈ ၵႄႇမႃးတိၵ်းတိၵ်း ပေႃးလူင်းၼႆႉ လႆႈၶၢႆဢဝ်ၼၼ်ႉတႄႉ မၢၵ်ႇမႆႉၸိူဝ်းၼႆႉ ပႃႇရမီႇႁဝ်းတႄႉ ၵေႃႈဢမ်ႇၽိတ်းတႄႉၼႆႉ ပဵၼ်ၼႆ တူဝ်ႁဝ်းၼႆႉ မီးၵႃႈလႂ်ၼႆႉ တုၵ်ႉၵတံ တုၵ်ႉၵတံ ၵူႈတၢင်းၸိဝ်ႉၸူး မၵွင်ႈ ၵွင်ႈ မၵွင်ႈ ဢုတ်ႉၸေႇတေႃႇ ဢၼ်ၼႆႉၵေႃႈ သႃႇယႃႇဝႃႇ တူဝ်လီႇယႃႇ ယႃႇယုတ်ႈ ပမႃႇၵေႇတု ၵႂႃႇမိူဝ်ႈလႂ် ပႆမိူဝ်ႈလႂ်ၼႆၵေႃႈ ၵုသူဝ်ႇၵၢမ်ႇတြႃး ဢၵုသူဝ်ႇၵၢမ်ႇတြႃး ပေႃးၵုသူဝ်ႇပဵၼ်ၵေႃႈပဵၼ် ပေႃးၵုသူဝ်ႇဢမ်ႇပဵၼ်ၵေႃႈ ၸိူဝ်းဢၵုသူဝ်ႇဢႃႈ။ ၶိုၼ်းၼႆႉ ပေႃးမၼ်းၶိုၼ်ႈၵေႃႈၶိုၼ်ႈ ပေႃးဢမ်ႇၶိုၼ်ႈၵေႃႈၵၢၼ်လွင်ႈဢႃႈ။ ပဵၼ်ၼႆၵေႃႈ ၵူၺ်း ပဵၼ်ၼိုင်ႈယွၵ်းယွၵ်း တူၵ်းၵႂႃႇၵမ်းလဵဝ်ဢႃႈ။ ပဵၼ်ၼၼ်ၵေႃႈယဝ်ႉ ပေႃးၵုသူဝ်ႇပဵၼ်ၵေႃႈပဵၼ် ပေႃးၵုသူဝ်ႇဢမ်ႇပဵၼ်ၼႆၵေႃႈ ၸိူဝ်းဢၵုသူဝ်ႇ။ ပေႃးဝိၸ်ႉၸႃႇမီးၵေႃႈ ဢဝိၸ်ႉၸႃႇႁၢႆဢႃႈ။ ပေႃးဢဝိၸ်ႉၸႃႇပဵၼ်ၵေႃႈ ဝိၸ်ႉၸႃႇဢမ်ႇမီးယဝ်ႉ။ ပဵၼ်ၼၼ်ၵူၺ်း။ ဢၼ်ပေႃးလႅင်းမီးၵေႃႈ လပ်းသိင်ႇႁၢႆၼႆၼႆႉ ပေႃးၶႂ်ႈပွင်ႇတႄႉၼေႃႈ။ ပေႃးလပ်းသိင်ႇႁၢႆၵေႃႈ ၸိူဝ်းလႅင်းမီးယဝ်ႉ။ ပေႃးလဵဝ်မိူင်းလႅင်းၼႆႉ ၵၢင်ဝၼ်းဢွၵ်ႇမႃး မိူင်းလႅင်း လပ်းသိင်ႇၶိုၼ်းၵႆဢမ်ႇႁၼ်ယဝ်ႉ။ ပေႃးလဵဝ်ပၢႆႈမူတ်းယဝ်ႉ။ ၵုသူဝ်ႇၵၢမ်ႇတြႃးၼႆႉ ပေႃးမီးၼႂ်းတူဝ်ၼႆႉ ဢၵုသူဝ်ႇၵၢမ်ႇသဵင်ႈၵႂႃႇ။ ၼမ်ႉၼမ်ၼမ်ႉတႄႉ ၾႆး ၾႆးၼမ်ၾႆးတႄႉၼေႃႈ ပဵၼ်ၼႆယဝ်ႉ။ ပဵၼ်ၼႆလႄႈၵေႃႈၼႆႉ သႃႇယႃႇဝႃႇ တေႃႇလီႇယႃႇ ယႃႇယုတ်ႈ ပမႃႇၵေႇတု ဢၼုယႃႇယီႇ ၼိယၸိၼ်ႇၼႆႉ ၸႂ်လႆႈၶႂ်ႈလီတေႃႇလႆႈလီၼေႃႈ မၼ်းၸွမ်းမူတ်းတိၵ်းတိၵ်းၼၼ်ႉၼေႃႈ။ ပဵၼ်ၼႆ ယိင်ႈၵႃႈၵိၼ်ၼႃႇ ၵိရိယႃႇ ၸဝ်ႈၶႃႈတင်းလၢႆ မၢႆၸႂ်ၽႂ်ပဵၼ်ဝႃႈ ၼင်ႇႁိုဝ်ၵုသူဝ်ႇၵၢမ်ႇတေၸွမ်းၵႂႃႇ ၼင်ႇႁိုဝ်တေမီးၵႂႃႇ ၼၼ်ႉ မိူဝ်ႈပႆႇတၢႆၼႆႉၼႆႉ မိူဝ်ႈပႆႇတၢႆၼႆႉၼႆႉ ဢယေးယႂ်ႇၼႃႇၼႃႇ ဢယေးယႂ်ႇၼႃႇၼႃႇ မေႃးၶၵႃႇလင် ၼ ၶီႇပယု မေႃးၶၵႃႇလင် ဢၶိၼိရေႃး ၶိၼႃႇရၵေႃး ၼ ၶီႇပယု မၼေႇယႃႇ မီးယူႇလၢႆဝႃႈ လီယူႇလၢႆဝႃႈ ၼင်ႁူဝ်ႁဝ်းၼႆႉၵေႃႈ ပေႃးႁဝ်းမေႃတြႃး ပေႃးၼႆ ၸဵင်ႇၸႃႉ ၶၼ်တြႃး ၼိုင်ႈတွင်းတီႈတြႃး ၵူႈတီႈတြႃးႁေ ပေႃးဢမ်ႇမီးတြႃးၼႆၵေႃႈ မေႃဢဝ်ၼၼ်ႉဢဝ်ၼႆ ၵေႃႈလႆႈၵႂႃႇၸူးတိင်ႇ ၸူးတိင်ႇ ၸိူင်ႉၼၼ်ၼႆၵွၼ်ႇ။ ပေႃးမေႃယဝ်ႉ ပေႃးၼႆ ယူႇၵႃႈလႂ်ၵေႃႈ ပဵၼ်ၵုသူဝ်ႇယဝ်ႉၼႆ။ ၼႆႉ ၽြႃးၸဝ်ႈၶႃႈ ယိင်ႈၸၢင်ႈႁႂ်ႈၵုသူဝ်ႇတြႃး တီႈႁွတ်ႈထိုင်ၸွမ်း ယၢမ်းလဵဝ် ဢၼ်ပဵၼ်ၽြႃး ၶၼႃႇသုတ်းထၢႆႇ တၢႆၵႂႃႇလႄႈ ၶဝ်ၵုမ်းသွင်သၢမ်ၵေႃႉ ၵေႃႈထိုင်ၸွမ်းၶိုၼ်းၼႆႉ ယူႇတၢင်းတၵ်ႉၵမႃႇ ၽႂ်ၵေႃႈ မီးၸိူင်ႉၼၼ်ၼႃႇ။ ၼႂ်းၵုသူဝ်ႇတြႃး တီႈၵႂႃႇၸွမ်းၶဝ် ၸိူင်ႉႁဝ်းႁွမ်း မိူဝ်ႈသုတ်း မိူဝ်ႈသၢမ် မီးႁိူၼ်းၼႂ်းႁွင်ႇၼၼ်ႉၼႃႇ ဢၼ်ဝႃႈ ဝူၼ်ႉလႅၼ်ႈၸွမ်းမႄႈၼၼ်ႉၼႃႇ ဝူၼ်ႉလႅၼ်ႈၸွမ်းမႄႈ တၵႃႇၶဝ် ၵမ်ႈၽွင်ႈ ဢဝ်တၢင်းၸၢၵ်ႈႁႂ်ႈတီႉဝႆႉၼႃႇ ထွမ်ႇလဵဝ်ၵၼ်ၼၼ်ႉလူးၼႃႇ။ ၵႃႇဝိၼၼ်ႇ ၼွႃးမႃးတူၺ်းတူၺ်း လႆႈသေႃး ၼွႃးတငႄႈတီႈ မတရမ်ႇ ဢမိၼွၵ်ႉတု ဢၼေႇတိ ဢိဝ ၸဵင်ႇလႆႈၼႆ တၵႄႇတု ဢၼေႇတိ ဢိဝ ဢၼေႇတိ ၼႂ်းၵႂၢမ်းပႃႇလိၸေႃး ၵုသူဝ်ႇၵၢမ်ႇတြႃး ႁဝ်းယူႇၸူးမၼ်း ဢၼ်တီႈ ပေႃးၼၼ် ႁဝ်းဢမျႃႉယူႇပၼ်ၼႃႇ မၼ်းၵႂႃႇၸွမ်းဢႃႈ။ ဢၼ်ဝႃႈ ႁွင်ႉမၼ်းမႃးထွမ်ႇတြႃး မၼ်းမႃးလႆႈ ၶဝ်မဵဝ်းမႃး ဢမ်ႇၸႂ်ႈၼႆ ပဵၼ်ဢၼ်ႁူၺ်ႇပၼ်ၼႆႉ ၵႂႃႇၸွမ်းထိုင်ၼၼ်ႉၵူၺ်းၵူၺ်းယဝ်ႉ ၵႂႃႇၸွမ်းထိုင်ၼၼ်ႉၵူၺ်းၵူၺ်း ႁဵတ်းႁႂ်ႈၵႂႃႇၸွမ်းထိုင်ၼႆ တေလၢတ်ႈၼႄ ဢိတ်းမိူဝ်ႈဝၼ်းၼၼ်ႉၵေႃႈ ၶုၼ်ႁူဝ်ၼႆႉၼႃႇ ၵႂႃႇဢိတ်းဢွၼ်ႇၼႆႉ မၼ်းၵေႃႈ ၶွႆႈမၼ်းႁဵတ်းယဝ်ႉၼႆ မိူဝ်ႈလုၵ်ႉတီႈ မိူင်းသႃႇဝထိ ၵူၼ်းၵႃႉႁႃႈၵေႃႉဝႃႈ ၵူၼ်းၵႃႉႁႃႈၵေႃႉ လုၵ်ႉတီႈမိူင်းသႃႇဝထိ တီႈၵႂႃႇၵႃႉမိူင်းတၵႃႇသူႇယဝ်ႉဝႃႈၼႆၵေႃႈၼႆႉ ဢၵျၢၵ်ႈတၵႃႇၵေႃႉၼိုင်ႈၼၼ်ႉ မၼ်းမီးဢလၢင်း ၸင်ႇႁႂ်ႈလုၵ်ႈယိင်းမၼ်းၵႂႃႇဢၢပ်ႈပႅတ်ႈတီႈသိုၵ်းၸွႆႈၵေႃႉၼိုင်ႈ သိုၵ်းၸွႆႈၼႆႉ ၵူၼ်းမီးလူင်ၼၼ်ႉၼႃႇ ၵူၼ်းမီးတီႈဢဝ်တီႈသုင်လူင်ၼၼ်ႉ ဢဝ်လုၵ်ႈယိင်းဢၢပ်ႈဝႆႉ ၸဝ်ႈၶႃႈ ဢဝ်လုၵ်ႈယိင်းဢဝ်ၶႃႈငၢမ်ႇဝႆႉ ဢလၢင်း တႃႇငိုၼ်း 500 ပၼ်ဢဝ်ၶႃႈၵမ်း ပေႃးၶႃႈတေဢဝ်လၢင်းဢဝ်ၵႃႉၸွမ်းမၼ်း ဢဝ်ၵႃႉမိူင်းတၵႃႇသူႇ ပေႃးမီးၼမ်ႉယၢတ်ႇမႃး ပေႃးၼႆၵေႃႈ ပေႃးၶႃႈတေဢဝ်ၼမ်ႉယၢတ်ႇႁႂ်ႈၵိၼ်လႆႈၼုင်ႈ ၵႃႈလႆႈၶိုၼ်းမႃးၽုတ်းၶိုၼ်းယိင်းၶႃႈ ၸူးၶႃႈပႆႇၽုတ်းၼႆႁဝ်း ၶႃႈသူၸဝ်ႈ ၸဝ်ႈၼႆႉၶႂ်ႈမႃးယိုဝ်းၸိူင်ႉၼႆ ၶႂ်ႈၸႂ်ႉၸိူင်ႉႁိုဝ် ၼင်ႇမၼ်းပဵၼ်လႆႈၼၼ်ႉ သူဢဝ်သူၸဝ်ႈဝႃႈလႃႈ ဝႃႈၼႆ။ ၸင်ႇဢဝ်လုၵ်ႈယိင်းမႃးငၢမ်ႇ ဢဝ်တီႈသၵျွႆႇၵေႃႉႁိုဝ် ပႃးပၼ်ငိုၼ်း 500 ၼၼ်ႉ။ ပေႃးၵႂႃႇထႅဝ်ၵၢင်တၢင်းၼႆႉ ၸွင်ႇဝႃႈ ၵူၼ်းႁႃႈၵေႃႉၼႆႉ ပေႃးမီးၵေႃႉ 500 500 ဢၼ်ၼၼ်ႉၼၼ်ႉၸိုင် ပေႃးမီးၶွင်ယိင်းပၢၼ် 500 ပဵၼ်ႁူးယဝ်ႉ ၽူႈၸူၼ်ၶဝ် ၶမ်ႈၼိုင်ႈ ၸိူင်ႉၵၢပ်ႈတူဝ်လဵဝ်ၼႆႉဝႆႉ ငွပ်းပႂ်ႉၵၢင်တၢင်းယူႇ။ ပေႃးၽႅဝ်မႃးယဝ်ႉ ပေႃးၼႆ ယႅၼ်ႈဢွၵ်ႇမႃး ဢဝ်လႅဝ်းမၵ်းလႅဝ်းၽၼ်းမႃးၼႆ ၵေႃႉဢဝ်လုၵ်ႈယိင်းမၼ်းၵႂႃႇဢၢပ်ႈဝႆႉတီႈသိုၵ်းၸွႆႈၼၼ်ႉ ဢဝ်ပုၵ်ႉငိုၼ်းမၼ်း ဝိုၼ်ႉလူင်းၶဝ်ႈၼႂ်းယုင်းၼၼ်ႉဢႃႈ။ ပေႃးဝိုၼ်ႉလူင်းၶဝ်ႈၼႂ်းယုင်းၼၼ်ႉယဝ်ႉ ပေႃးၼႆ ၸႂ်ဢုပတၢမ်ႇၼႆႉ တီႈၼၼ်ႈၼႆႉ ၸႂ်မၼ်းၼႆႉ မၼ်းၵေႃႈၸပ်းဢဝ်တီႈငိုၼ်းမၼ်းၼၼ်ႉဢႃႈ။ မိူဝ်ႈဢဝ်ငိုၼ်းမၼ်း ဝိုၼ်ႉလူင်းၶဝ်ႈၵႂႃႇၼၼ်ႉၼႆႉ ၸိုင်ဝႃႈ မႃးလႅဝ်းမၵ်းမၼ်းဢႃႈ။ ပေႃးမၵ်းလႆႈ လႆႈတၢႆၵႂႃႇ ဢုပတၢမ်ႇ မၼ်းလႆႈတၢႆၵႂႃႇ မိူဝ်ႈၽွင်းတၢႆ မၼ်းၵေႃႈမီးတီႈငိုၼ်းမၼ်းၼၼ်ႉ တီႈၼႂ်းယုင်းၼၼ်ႉၼႆႉ မၼ်းဝႃႈ ၸိုင်ႁၼ်ယဝ်ႉၵေႃႈ ၸိုင်ၶဝ်ယုင်းၵႂႃႇဢႃႈ ၽၵ်းၶၼ်ထၢၼ် ၽၵ်းၼႆၵေႃႈ မၼ်းပေႃးၵႂႃႇတႄႇပဵၼ်ပိတ်ႉၸႃႇ ၵွတ်ႇငိုၼ်းမႂ်းၵႂႃႇတီႈၼႂ်းယုင်းၼၼ်ႉယဝ်ႉယဝ်ႉဝႃႈ။ ၵႂႃႇပဵၼ်ပိတ်ႉၸႃႇလူင် လႆႈၵိၼ်လႆႈယမ်ႉ ႁွင်ႉႁႆႈမႆႈလူႇလူႇၵႂႃႇတီႈၼႂ်းယုင်းၼၼ်ႉၼႆလႄႈ ပဵၼ်ပိတ်ႉၸႃႇလမ်ၽိုတ်ႉၽိုတ်ႉ ႁွင်ႉႁႆႈမႆႈလူႇလူႇ ၵႂႃႇတၢင်းလႂ်ၵေႃႈဢမ်ႇၸၢင်ႈ ဢဝ်ၵေႃႈဢမ်ႇဢဝ်ၵႂႃႇလႆႈ ၵႂႃႇၵေႃႈဢမ်ႇၵႂႃႇလႆႈ မႆႈလူႇတူၵ်းႁႃဢဝ်တႄႉ ဢမ်ႇပၼ်ၶွင်ၵဝ် ၶွင်ၵဝ် မၼ်းဝႃႈၼႆလူး။ ၶွင်ၵဝ် ၶွင်ၵဝ် ပဵၼ်ပိတ်ႉၸႃႇပႂ်ႉ တိၵ်းတိၵ်း မႃးသၵႃႉ မႃးသၵႃႉၼႆႉ ၶွင်ၵဝ် ၶွင်ၵဝ် မႆႈလူႇလူႇၼၼ်ႉ ၵေႃႈၼႆ ၵူၼ်းၸိူဝ်းၼၼ်ႉၼႆႉၵေႃႈ ဢမ်ႇပဵၼ်ၵႂႃႇၵႃႉၵႂႃႇၶၢႆဢႃႈ။ ၵမ်းမၼ်းၵေႃႈ ၽႅဝ်ၶိုၼ်းမိူဝ်း ၶိုၼ်းမိူင်းသႃႇဝတ်ႉထိဢႃႈၼႆႉ ပေႃးၽႅဝ်မိူဝ်းၼႆႉ ၵူၼ်းၵႃႉၶဝ်ၸိူဝ်းမႃးၼႃႇ ၶဝ်ၵေႃႈမႃးယဝ်ႉၼႆ။ ဢီႈဢွၼ်ႇၼၼ်ႉၵေႃႈ ၸႂ်ႈၼေႃႈၶႃႈ ဢူႈၶႃႈ မၼ်းမႃးၶႃႈလႃႇ ၼၢင်းဢိူၺ်း ဢူႈမႂ်းၼၢင်းဢိူၺ်း ၵေႃႈပိူဝ်ႈႁဝ်းၵႂႃႇၺႃးၵူၼ်းၸိူင်ႉၼႆၸိူင်ႉၼႆ ၵူၼ်းၼႆႉ ၽၼ်းတၢႆၵႂႃႇယဝ်ႉၼႆ။ ဢီႈဢွၼ်ႇၼၼ်ႉၵေႃႈ ဢေႃႈ ၵဝ်တႄႉ ၸူဝ်ႈၽၢၵ်ႇၼႆႉ ႁဵတ်းပဵၼ်ၶႃႈပဵၼ်ၵၼ်ၼႆ ႁႆႈႁွင်ႉႁႆႈမႆႈလိူဝ်လူင်မၼ်း မႆႈလိူဝ်ၵေႃႈ ဢမ်ႇၸႂ်ႈ ႁိုဝ် ၶုတ်းၶီႈဝူဝ်းထူဝ်းၶီႈမႃႉ ၵႃႈပိူၼ်ႈၸႂ်ႉပိူၼ်ႈသွႆၼၼ်ႉ ႁဵတ်းယူႇၸိူင်ႉၼၼ် တိၵ်းတိၵ်းၸိူင်ႉၼႆ ဢဝ်ထိုင်မႃးဝၼ်းၼိုင်ႈ ပေႃႈလဵင်ႉၶဝ်ၼၼ်ႉ ၶႂ်ႈၵႄႈၸင်ႇပၼ်မၢၵ်ႇမူင်ႈၵေႃႉသွင်လုၵ်ႈသွင်လုၵ်ႈဢႃႈ။ ပေႃးပၼ်မၢၵ်ႇမူင်ႈၵေႃႉသွင်လုၵ်ႈသွင်လုၵ်ႈၼႆ မၼ်းၵေႃႈ ၼၢင်းၼၼ်ႉၵေႃႈ ယိပ်းဢဝ်ၽၢႆႇလုၵ်ႈလုၵ်ႈၵေႃႈ ၵႂႃႇၽႅဝ်တီႈၼႆႉ လွမ်တူၺ်းမၢၵ်ႇမူင်ႈဢေႃႈ။ မိူဝ်ႈဢူႈၵဝ်မီး မၢၵ်ႇမူင်ႈၼႆႉၵေႃႈ တွၼ်းထုၵ်ႇလီၸိူင်ႉၼႆ ဢူႈၵဝ်ၵိၼ်ၵပ်းၶဝ်ႈ ၵေႃႈလႆႈပွၵ်ႇႁႂ်ႈလႆႈပၼ် တူဝ်လဵဝ်ၼႆႉၵေႃႈ ဢေႃႈ ၼႆႉ ပိူၼ်ႈၵဝ်ၵိၼ်မႃး တႃႇၵဝ်လူႇပၼ်ဢူႈႁဝ်းလႃႈ တၢင်းလူႇၵေႃႈ ဢမ်ႇမီးသင်ဢိတ်း ၵေႃႈတေႁႂ်ႈၵေႃႈ လႆႈလူႇၼမ်ၼမ်ၼႆ သမ်ႉတူၺ်းယႃႇႁၢၼ်းသင်ႇၶႃႇၶဝ် ၸဝ်ႈသမ်ႉၼမ်ဝႆႉ မိူၼ်ၸိူင်ႉၵျွင်းပႃႇမႆႉၶဝ် ၵျွင်းၼွင်ၵုတ်ႇၶဝ် ပိတၵၢတ်ႈၶဝ် မူႇတေႃႇၶဝ် ၸိူဝ်းၼႆႉဝႃႈ သင်ႇၶႃႇၸွမ်းၼမ်ဝႆႉ ၶဝ်ၵေႃႈ ၸိူဝ်းၶဝ်ၸဝ်ႈၵေႃႈ တေႁႂ်ႈၼေႃႈ ၼႆ ၼၢင်းဢွၼ်ႇသမ်ႉ မီးၺၢၼ်ႇၵဝ်ႇ ၸင်ႇမႃးပွၵ်ႇမၢၵ်ႇမူင်ႈမၼ်း ၼူတ်ႈလႅဝ်လႅဝ် မႃးထွင် ႁႂ်ႈလီငၢမ်းငၢမ်း ႁဵတ်း ဢၼ်မၢၼ်ႈဝႃႈ ၽႅဝ်ယူႇၼမ်ႉဝၢၼ်ၼမ်ႉၸဵမ်းၼၼ်ႉ ၵေႃႈၼႆ မိူဝ်ႈၵၢပ်ႈယၢမ်းသင်ႇၶႃႇၶဝ်ၸဝ်ႈ မီးၼင်ႇၶႅၼ်ႇၵျၢမ်းပွတ်းၼၼ်ႉဝႃႈ ၶႅၼ်ႇၵျၢမ်းပွတ်းၼၼ်ႉဝႃႈ ဢေႃႈ ၼႆၵေႃႈ ၵႃႈၼႆႉၵေႃႈ ၶႃႈလူႇတၢင်းပဵၼ်ဢၽူဝ်း ယႃႇၸႃႇဢူႈၵေႃႈၶႃႈ လႆႈၶၢမ်ႇတႃႇၸၢမ်ႇတႃႇ ၸူးထုတြႃး မၼ်းလႆႈၼုင်ႈလႆႈဝႆၶႃႈ ပဵၼ်ၶူဝ်းပဵၼ်လဵင်း ၼႆၵေႃႈ တၢင်းၵိၼ်တၢင်းယမ်ႉ ဢၶႂ်ႈၼႆၵေႃႈ တႃႇၽူဝ်း ယႃႇၸႃႇဢူႈၵေႃႈၶႃႈ လႆႈၶၢမ်ႇတႃႇၸၢမ်ႇတႃႇ မီးတီႈလႂ် ဢၵျူဝ်းၵေႃႈ ၸွမ်းဝႃႈၸွမ်းထိုင်ႁေ ၵမ်းၼႆႉလႄႈ ၶႃႈတႃႇမႃးဝၢၼ် ယိမ်မၢၼ်ႈဢၢင်ႈၸူးၼင်ႇၼႆ ၶႅၼ်းဢဝ်ၸဝ်ႈၶဝ် ႁပ်ႉၶၢမ်ႇသုင်းသွင်ႇႁေ ၶၢမ်ႇသေၵမ်းၶႃႈၼႆ ယၢမ်းသင်ႇၶႃႇၶဝ်ၸဝ်ႈၼႆႉၵေႃႈ ၸူမ်းသိူဝ်းဢႃႇယုၵျူဝ်းဢမျႃးပၼ် ၸိူင်ႉၼၼ်ယဝ်ႉၼႆ ႁပ်ႉသုင်းဢဝ် ဢႃႇယုဢၸၢၼ်းမၼ်း ၼၢင်းဢွၼ်ႇၼၼ်ႉ ၼၢင်းၽၢၼ်ဢွၼ်ႇၼၼ်ႉၼႃႇၶႃႈၼေႃႈ။ ပေႃးႁပ်ႉသုင်းဢဝ် သုင်းသွင်ႇဢၽႄႇမၢၵ်ႇ ယဝ်ႉဝႃႈၼႆ ၼၢင်းဢွၼ်ႇၼၼ်ႉဝႃႈ ဢၼ်ၼႆႉ ဢူႈဢိူၺ်း ဢူႈယၢမ်းလဵဝ် ၶႃႈႁဝ်းလုၵ်ႈယိင်း လႆႈလူႇတၢၼ်းပၼ် ဢၽႄႇၼမ်ႉဝၢၼ် ဢီႈတင်း ၽြႃးသူး ၶူဝ်းလီၶူဝ်းၺၢပ်ႈ ႁႂ်ႈဢူႈႁဝ်းၶႃႈ လႆႈၼုင်ႈလႆႈမႆၵမ်း မီးတီႈလႂ် ႁဵတ်းလႂ် ၵုသူဝ်ႇၸူး ႁႂ်ႈႁၢင်ႈ ဢူႈႁဝ်းၶႃႈ ဢၢႆႈၵမ်းၶႃႈၼႆ ၵမ်းၼႆႉ ဢူႈမၼ်းၼၼ်ႉၵေႃႈ ၵူႈပဵၼ်ပိတ်ႉၸႃႇပႂ်ႉ ငိုၼ်းမၼ်းၼႂ်းယုင်းၼၼ်ႉလႄႈ ႁူမၼ်းယိၼ်းသဵင်လုၵ်ႈယိင်းမၼ်းၵမ်းလဵဝ်ဢႃႈ။ ပေႃးယိင်းမၼ်းၼႆႉ သႃႇထုၼႆႉ ပေႃးသႃႇထုၼႆႉ မိုဝ်းမၼ်းလွၵ်ႇၶၢပ်ႈ မၼ်းဢမ်ႇတၼ်းႁူႉ။ ၶျွတ်ႉတၶၼၵမ်းမၼ်းၼႆႉ မၢၵ်ႇမူင်ႈ ၽုတ်းပေႃႇပဵၼ်ၼၼ်ႉလႄႈ ယတၼႃႇပိၵ်ႉမၢၼ်ႇႁၢင်ႈႁေႃ မီးတီႈၼိူဝ်တူၼ်ႈမၢၵ်ႇမူင်ႈလူင်ၼၼ်ႉလႄႈ မၼ်းလႆႈပဵၼ်ၶုၼ်ၽီယိင်း တီႈယုၵ်ႉၶၸူဝ်းၵႂႃႇၼႆႉ ဢၼ်ၼႆႉၼႆႉ ၵုသူဝ်ႇၵႂႃႇၸွမ်းၼေႃႈ၊ မၼ်းမိူဝ်းဢဝ်ၵုသူဝ်ႇဢမ်ႇၸႂ်ႈ၊ ပေႃးၼႆၼႆႉၵေႃႈ ဢဝ်သႂ်ႇၸႂ်တူၺ်းႁေ ၵုသူဝ်ႇၵႂႃႇၼႆႉ မၼ်းၵႂႃႇၸွမ်းပၼ်ၼႆႉ သမ်ႉၵၢမ်ႇၵၼ်ၼႆႉ ၵၢမ်ႇႁိုဝ်မၼ်းၵႂႃႇပဵၼ်ၼႆႉ ၸွင်ႇလီဢၢမ်း လီဢၢမ်းမႃး လီဢၢမ်းၼႆႉ ႁိုဝ်မၼ်းၵႂႃႇပၼ်ပဵၼ်ၼႆဝႃႈ။ ပေႃးႁဝ်းယုမ်ႇၵေႃႈ ပေႃးႁဝ်းယုမ်ႇၸိူဝ်းၼႆႉၵေႃႈ ပဵၼ်ယုမ်ႇၸဝ်ႈၽြႃး ၶေႃးၼႂ်းပိတဝတ်ႉထုၼေႃႈ၊ ၶေႃးၼႂ်းပိတဝတ်ႉထု ဢွၼ်ၽတ်းတူၺ်းၼႂ်းပိတဝတ်ႉထု လူးၼမ်ၸႃႉၵႂႃႇ တႄႉႁဝ်းသမ်ႉမီးဢရိတူၺ်းလိၵ်ႈလူင် ယဝ်ႉလႃႈ။ မၼ်းမီးဢရိတူၺ်းလိၵ်ႈ ပေႃးတႄႉႁဝ်းၼႆႉ ဝႃႈၺၢၼ်ႇပိၺ်ႇၺႃႇ လိၵ်ႈၵီႈမၢင်ၼႃႇၼေႃႈ။ တူၺ်းလိၵ်ႈ တင်းဝၼ်းတင်းဝၼ်းဝႃႈ မီးသမ်ႉပဵၼ်ၵေႃႈ မၼ်းတၼ်းမီးပွၵ်ႈၼၼ်ႉၼႃႇၼေႃႈ။ မၼ်းလူဝ်ႇႁဵတ်းၶုင်သႅင် မၼ်းလူဝ်ႇႁဵတ်းၶုင်သႅင် မၼ်းတၼ်းမီးပွၵ်ႈ။ တႃႇၵူႈပဵၼ် မၼ်းတၼ်းမီးလႃႈ ႁဵတ်းၶုင်သႅင် တိၵ်းတိၵ်းဢႃႈ။ ၼႃႇ ၵုသူဝ်ႇၸူးၵေႃႈ ႁွတ်ႈထိုင်ၼၼ်ႉ ၼၼ်ႉၵေႃႈ ဢၼ်ၼႆႉ ႁဝ်းၵေႃႈ ထိုင်ပၼ်ၵႂႃႇလႄႈ ၶၢမ်ႇၸႃႉၸၢမ်ႇၸႃႉ လႄႈ ၶၢမ်ႇၸႃႉၸၢမ်ႇၸႃႉ ပိူဝ်ႈၼႆ တီႈယႂ်ႇၼုမ်ႇထဝ်ႈၵေႃႈ ၶႃႈယိင်းၸၢႆး ပေႃးၵူႈပဵၼ်ပိၵ်ႉၸႃႇၼႆႉၼၼ်ႉၼႆႉ ႁႃၵူႈပဵၼ်ႁင်းၽႂ်မၼ်းၼေႃႈ။ ၵူႈပဵၼ်မၼ်းဝႃႈ မၼ်းၸိူင်ႉႁိုဝ်ၼႆ တႄႉၵႂႃႇၽႂ်လႆႈၵိၼ်ၶဝ်ႈၼႆၵမ်း။ ၶုင်သႅင် ၵူႈပဵၼ် ၶဝ်ႈယဝ်ႉ ၽႂ်လႆႈၵိၼ်ယဝ်ႉ မိူၼ်ၵူၼ်းၵိၼ်ၶဝ်ႈယဝ်ႉ။ ၼႃႈႁိူၼ်းၼႆႉၵႂႃႇ ၶဝ်ႈႁဝ်းၼႆႉ ပၢၼ်ၼႆႉၵႂႃႇႁဝ်းၼႆႉ ၶဝ်ႈသၢၼ်မီးၶႂၢင်းၼိုင်ႈ ၶဝ်ႈသၢၼ်ႁဝ်းပေႃးမီးတၢင်းႁိူၼ်းဢႃႈ ၸႂ်ႈယဝ်ႉ ပုင်ႇသႅင်ႇၼၼ်ႉ ၵမ်းၼႆႉ မၼ်းၼိုင်ႈပဵၼ်ၶဝ်ႈသုၵ်းယဝ်ႉ။ လုၵ်ႉၶဝ်ႈသုၵ်းၼႆႉ ၶဝ်ႈသုၵ်းႁဝ်းပေႃးမႄႈလုၵ်ႈတၢင်းႁိူၼ်းယဝ်ႉ ၸဝ်ႈၸေးဢွၼ်ယင်းသႅင်ႇမူတ်းမူတ်းယဝ်ႉ။ ၶိုၼ်းၼႆႉၼႃႇ ၶိုၼ်းႁဝ်းပေႃးမႄႈလုၵ်ႈယဝ်ႉ ၼႆႉသႅင်ႇတၢင်းႁိူၼ်းဢႃႈ။ သုၼ်မၢၵ်ႇၵေႃႉ သုၼ်မၢၵ်ႇၵေႃႉ ႁဝ်းပေႃးမႄႈလုၵ်ႈတၢင်းႁိူၼ်းဢႃႈ။ ၶူဝ်းၶွင်ၸိူဝ်းၼႆႉ ၶူဝ်းၶွင်ႁဝ်းပေႃးမႄႈလုၵ်ႈဢႃႈ ပုင်ႇသႅင်ႇၵူၺ်းၵူၺ်းဢၼ်ၼၼ်ႉ ပုင်ႇသႅင်ႇၵူၺ်းၵူၺ်း။ ယဝ်ႉၵေႃႈၼႆႉ ၶဝ်ႈသုၵ်းၼႆႉ မႃးၵူတ်ႉသဝၢၼ်ႇၼႆႉ တမ်းမႆႉၼိဝ်ႉၽိူၼ်ၼၼ်ႉၼႆႉ ပဵၼ်ၶဝ်ႈသုၵ်းႁဝ်းပေႃးမႄႈလုၵ်ႈတၢင်းၽိူၼ်ဢႃႈ။ ၵမ်းၼႆႉ ပေႃးၵိၼ်ၼႃႇ ၵိၼ်မၼ်းၵေႃႈလႆႈၼႃႇ ၵေႃႈဢမ်ႇတၼ်းၼႃႇ ၵိၼ်မၼ်းၵေႃႈလႆႈ ႁႂ်ႈၵဝ်ဢိမ်ႇၼႃႇၼႆ ၸွင်ႇလႆႈၸၢင်ႈႁဵတ်း။ တၢင်းၸဝ်ႈပီႈၼွင်ႉ သူၺ်ႇၼိူဝ်ႉၸိူဝ်ႉၶိူဝ်း တိၼ်ၸၢဝ်းဢႃႇဝႃႇ လူႇတၢၼ်းပၼ်ၸွမ်းၼႆၵေႃႈလီ ဢမ်ႇလူႇတၢၼ်းပၼ်ၸွမ်းၼႆၵေႃႈလီ ၸူးဢဝ် ထႅင်ႈတူဝ်ၵဝ်ႇ ထႅင်ႈၸႂ်ၵဝ်ႇ ထႅင်ႈၵုသူဝ်ႇၵၢမ်ႇ တူဝ်ၸႂ်ၵဝ်ႇၵဝ်ႇႁေလႄႈ ၼႆႉမၼ်းတေၵႂႃႇပဵၼ်ၵၼ်လႆႈၼႆၵေႃႈ ပီႈၼွင်ႉၵၼ် သူၺ်ႇၵၼ် ၼိူဝ်ၵၼ် ၸိူဝ်ႉၵၼ် ၶိူဝ်းၵၼ် တေပဵၼ်လွင်ႈၼႆ ၵူႈၸၢတ်ႈၵူႈၸၢတ်ႈ ဢမ်ႇၸႂ်ႈ မၼ်းပဵၼ်လႆႈၵၼ် မႆႉလွင်ႈၼမ်ႉဢႃႈ။ မႆႉလွင်ႈၼမ်ႉ ၸပ်းပဵၼ်သီႇပုတ်ႉလႄႈ ပွႆႇလွင်ႈၼမ်ႉမႃးၼႆ ၵႆ ၵႆပေႃးထိုင်ပၢင်ႇလၢႆႇ ပေႃးဢမ်ႇၼဝ်ႈမႃးၼႆ ၶိုၼ်းၼၼ်ႉၼၼ်ႉလႄႈ ၵဝ်ႈၶူပ်ႇတီႈတီႈ ဢဝ်လွင်ႈၵၼ်ပွၵ်ႈတုၵ်းၼႆ မႃးၶိုၼ်းၽၢတ်ႇၵၼ်ယဝ်ႉဢႃႈ။ ပဵၼ်ၼႆၵေႃႈ ဢၼ်ၵဝ်ႇ ၸိူင်ႉၼၼ်မႃး သုမ်ႇၵျွင်းၽိုၼ်းၼႆႉ ၸႃႉၵႂႃႇ လုၵ်ႈယိင်းလုၵ်ႈၸၢႆး တင်းမူတ်းတင်းသဵင်ႈ ၸၢင်ႈသူၼၢႆတၢႆႁႃ မူႇၸပ်းတီႈၸိူဝ်းၼႆႉ ႁဝ်းပဵၼ်ပီႈပဵၼ်ၼွင်ႉၵၼ်ၼႆႉ ပဵၼ်လုၵ်ႈႁဝ်းလၢင်းႁဝ်းၼႆႉ တႄႉမိူၼ်ၼိုင်ႈ ၸုမ်မႆႉမႃး ၸုမ်မၼ်းၵမ်းဝႆႉ လူင်တုၵ်းၼႆႉ ပေႃးၽၢတ်ႇယၢမ်းၼၼ်ႉၵႂႃႇ ၼႂ်းၼမ်ႉၼႆႉ ပဵၼ်ၼၼ်ၵူၺ်း။ ထူၼ်ႈၽင် ဢၼ်ဢယေးယႂ်ႇၼႃႇ ၼႂ်းတီႈတီႈႁဝ်းၸဝ်ႈၵဝ်ႇၵူၺ်းဢႃႈ ၶဝ်ႈၸႂ်ၸူးၸႃးလႆႈ ၼႆ ထိုင်ၼႆၼႃႇ ဢဝ်ၵၼ်ယုၵ်ႉမိုဝ်းဝႆႈၵၼ်ၼႆႉ ၵႃႈၵႃႈမႃး ၽွင်းသူႇၽွင်းတမ်းမူတ်းတင်းသဵင်ႈ ဢၢင်ႈပၢၼ်လီ ပိတရႃႇၼႆႉၼႃႇ ပႁႃႉပိင်ႇၵႃႇသီလင် ဢၼ်ဝႃႈလႄႈ ဢၼ်မီးၸႂ်ၶႂ်ႈဝႃႈၼၼ်ႉ ပဵၼ်သမုတ်ႉတိယသဵတ်ႈၸႃႇ သမုတ်ႉတိယသဵတ်ႈၸႃႇ ဢၼ်ၼႆႉ ပွႆႇၽွမ်ႉတႄႉ ယၢမ်းတေႃႈလဵဝ်ၼႆႉ ဢၼ်သေႃႇသူၼ်းၸဝ်ႈဢၼ် ပၢႆလင်မၼ်း သေႃႇသူၼ်း သေႃႇသူၼ်းမႃး ဢၼ်ပႂ်ႉထွမ်ႇယူႇၼၼ်ႉ ဢၼ်သေႃႇသူၼ်းမႃး ပဵၼ်သမုတ်ႉတိယသဵတ်ႈၸႃႇ၊ ဢၼ်လႆႈထွမ်ႇၼႆႉ ပဵၼ်ၵမ်းပဵၼ်ၵမ်း လူႉၵႂႃႇပဵၼ်ၵမ်းပဵၼ်ၵမ်းၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်မႃးတွင်းထွမ်ႇယူႇၵႃႈၼႆႉၼၼ်ႉ မၵ်ႉၵသဵတ်ႈၸႃႇ၊ ဢၼ်မႄႈၽွင်းထွမ်ႇတြႃး မႄႈလေႃးၽဢမ်ႇမီး တေႃးသ မေႃးႁဢမ်ႇမီးၼၼ်ႉ လေႃးၽ တေႃးသ မေႃးႁ ထုၵ်ႇၼိမိတ်ႈၼႃႇ ပဵၼ်ၵႅပ်ႉ ပဵၼ်ၵႅပ်ႉ တပဵၼ်ၵ တပဵၼ်ၵ ဝေႇၵႅပ်ႉ ၼၼ်ႉၵေႃႈၼႆ ၼႆႉပဵၼ်ၼိရေႃးထသဵတ်ႈၸႃႇ သဵတ်ႈၸႃႇတြႃးသီႇပႃးၼႆႉၵေႃႈ ပေႃးပဵၼ်မႃး ၵွပ်ႈပိူဝ်ႈလႆႈထွမ်ႇတြႃးလႄႈ ထမ်ႇမသဝၼ ၵုသူဝ်ႇၵၢမ်ႇ ၸေႇၼႃႇတြႃးၼႆႉလႄႈသင် လႆႈလူႇလႆႈတၢၼ်း တႃႇၼ ၵႃႇရဝဝတ်ႉထု ယီႇသု ၼၢင်းဢၢင်းၸူး ပေႃးၶၼ်ႇထႃႇ သုတ်းႁၢႆတၢႆၵႂႃႇ လႆႈလူႇတၢၼ်း တႃႇၼ ၵုသူဝ်ႇၵၢမ်ႇ ၸေႇၼႃႇတြႃးၼႆႉလႄႈသင် လႆႈဝႆႈလႆႈသႃ ယရၼႃႇ မဵတ်ႉတႃႇ သၢမ်ပႃး ပၼ်ႇၼမ ၵုသူဝ်ႇၵၢမ်ႇတြႃးၼႆႉလႄႈသင် လႆႈလူႇလႆႈတၢၼ်း ၶၼ်သွမ်းပၢၼ်းၼႆႉ ၸႃႉမီးၵႂႃႇ တႃႇၼ တႃႇဝတ်ႉ သပ်ႉပဝတ်ႉထု ၵူႈသမ်ႇၵူႈပိူင် တႃႇၼ ၵုသူဝ်ႇၵၢမ်ႇတြႃးၼႆႉလႄႈသင် လႆႈတုင်းၶၢမ်ႇ သရၼႃႇ ၶွင်သၢမ်ပႃး ပဵၼ်ၸႃႉ သီႇလႁႃႈပႃး သီႇလ ၵုသူဝ်ႇၵၢမ်ႇ ၸေႇၼႃႇတြႃးၼႆႉလႄႈသင် ပဵၼ်ၼႆ ပဵၼ်တႃႇၵူဝ်ပႅင်ႇ ၸိုဝ်ႈၽႂ်ႁဵၼ်းမၼ်း ပဵၼ်တႃႇၵူဝ်ပႅင်ႇ ၸိုဝ်ႈၽႂ်ႁဵၼ်းမၼ်း လူဝ်ႇၵမ်ႈမၼ်ႈ လူဝ်ႇပၼ်ႈၵႅၼ်ႇ လူဝ်ႇယိပ်းတႄႉတႄႉဝႃႈဝႃႈ ယႃႇပေၽႃႈပေပွႆႇလႃးလႃး ၶတ်းၸႂ်ၵျူဝ်းၸႃး လီၵႂႃႇ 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 ၽဝၶၼ်ႇထႃႇပဵၼ်ၵႂႃႇ ၽဝၸႃႇလႄႈ ပၢၼ်ၼႆႉ ႁႂ်ႈလႆႈဢွၼ်ၵၼ် လွတ်ႈၽၢင်ၵၢင်သေ ၵႃႈပဵၼ် သပ်ႉပၽယႃႇ သပ်ႉပတုၵ်ႉၶႃႇ ၸႃႉမီးၵႂႃႇ ပႅတ်ႇသီႇပိူင် ၵႃႈယုၵ်ႉသၢမ်ပိူင် ရၢတ်ႈပႅတ်ႇပႅတ်ႇပိူင် ယၢင်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၵၢမ်ႇ 10 ပိူင် ဢုပၢတ်ႈ 16 ႁေ မုၵ်ႉထဝႃႇ ၸႃႇမႃႇၸ 32 ၼႃႇ ယေႃးၵႃႇ 96 ပုၵ်ႉယၢမ်း တူၺ်းၸႂ်ႁိုဝ် ယိူင်းၸႃႇတိၸိူဝ်း ယေႃးႁေႃႈၽၢႆႇၼႃႇ ရပ်ႉထႃႇၼ တီႈယူႇတၼ်းသဝ်းသေယဝ်ႉ ၶဝ်ဢွၼ်ၵၼ်လႆႈယူႇလူၺ်ႈ သတ်ႉထႃႇ သီႇလ သုတ ၸႃႇၵ ပိၺ်ႇၺႃႇ ႁိရိ ဢေႃးတပ ဢုၵ်ႉၸႃႇ သူႇတေႃႇၵွင်းတြႃးၸဵတ်းပႃး မီးတင်း ဢႃႇယု ဝၼ်ႇၼ သုၶ ပလ ပတိၽၼ်ႇၼ ၸူးလုင်းႁႃႈပႃး ထၢင်ႇႁိ ထၢင်ႇႁႃ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ၽိတ်ႉထၢတ်ႈ ၸႃႇၼ တသ ပႃႇရမီႇ လီၵႂႃႇ မိူဝ်ႈလႂ် ၽၼ်ႇထႃႇ သဵင်ႈၸႃႇ ဢၼ်တီႈမေႃၸႃႉ ဢၼ်တီႈမႃး ပေႃးဝႃႈၼၼ် ၵူႈၶုၼ်ၵူႈၼၢင်း ၶဝ်ဢွၼ်ၵၼ်ႁူပ်ႉတူၵ်းပဵၼ် ပုၵ်ႉၵူဝ်ႇ သုၶ ပတိပတႃႇ ၶိပ်ႉပႃႇ ပိၺ်ႇၺႃႇ ပုၵ်ႉၵူဝ်ႇ ၵျၢင်ႉတြႃးငၢႆႈငၢႆႈ လႆႈတြႃးငၢႆႈငၢႆႈ ဢွၼ်ဢွၵ်ႇပႃႈယၢၼ် ယၢၵ်ႈၽႃႇတေ ပတွင်ႉႁႃ ယႃႇၵိလေႇသႃႇ 1500 သေ ၵူႈထိုင်မၵ်ႉသီႇၸၼ်ႉ ၽူဝ်ႇသီႇၸၼ်ႉ ၼိပ်ႉပႃႇၼ သင်ႇၵတထၢတ်ႈ ၼိပ်ႉပႃႇၼ ဝဵင်းႁူမ် လီလူင်ၶျၢမ်းသႃႇ ယႃႇႁၢင်ႈ ယႃႇႁၢပ်ႇ ယႃႇၵႃႈ ယႃႇၵၢင်ႈ ၵူႈၶုၼ်ၵူႈၼၢင်း တင်းမူတ်းတင်းသဵင်ႈ သေၵမ်းလႄႈတႃႉ။ ပေႃးမိူဝ်ႈၼႆႉဝၼ်းၼႆႉယဝ်ႉ သူလုၵ်ႈသူလၢၼ် လူႇတၢၼ်းတြႃး တြႃးယဝ်ႉ တူဝ်သူၶႃႈ လီငၢမ်းယၢမ်းလဵဝ် ၸင်ႇတၢင်းတၢင်း ပုပ်ႉပႃႇမုင်ႇၵႃႇ ပရပတိ ၸေႇတၼႃႇ သတႃႇ သၢင်ႇလၢမ်းၸိူမ်းၸိူမ်း ၵိူတ်ႇပဵၼ်မၢၵ်ႇလၢၼ် ၽူႈလၢၼ် ၸင်ႇတၽွမ်ႉၵၼ် ၵိင်ႇငူဝ်ႇလူဝ်ႇသေ ၵႃႇရဝ ဢူႈၼိၸ ပေႃႈထဝ်ႈမႄႈၵေႇ တေႃႇၼႆႉ ဢဝ်ၵွၼ်ႇပဵၼ် ပေႃႈထဝ်ႈမႄႈၵေႇ ၸင်ႇတၽွမ်ႉၵၼ် ယိပ်းဢဝ်ႁူင်ၵုင်ႇ တေႃႇၽြႃးပဵၼ်ၸဝ်ႈ တွင်းသိုၵ်းၽဝ်ႇၵဝ်ႇလီ သီသင်ႇသေ ပၢႆသႅၼ်ၵမ်ႇၽႃႇ မႁႃႇပုတ်ႉထ ပွင်ႇပေႃႇႁၵ်ႉၶႅၼ်ႇ မိူဝ်ႈၼိုင်ႈသွင်ႁေ 28 ႁူင်းတၶူဝ်း ဢၼုတေႇၸႃႇ ပၢင်ႁၢင်ႈတဵင် တူဝ်တဵင်ၶိင်း ႁႂ်ႈမၼ်းၼင်ႇၸွင်ႇၼင်ႇလီ တီႈလူင်ႉၵၢင်ယူႇ ၵူႈၸူဝ်ႈၵူႈယၢမ်း ႁဝ်းၵႃႈၵိုၵ်းပႃး ၵုင်ႇတြႃး တေႃႇၸဝ်ႈပိတၵတ်ႈ ပိူင်ပူင် ထမ်ႇမၶၼ်ႇထႃႇ ပီႇၸႃႇပွင် 12 လႄႈ ထွင်ႇပဵၼ်မိုၼ်ႇသီႇႁဵင် ဢႅၵ်ႉၶဝၼ်ႇၼႃႇ လေးသဵတ်ႈတတုင်ႇ တီႈတုင်ႇသဵတ်ႈတုင်ႇပႃႇ ယႅတ်ႉသတုင်ႇလူင် တိၶႃႇငႃးလူင် တိၶႃႇၵရူႇလႁူႇ တူႇသလီႇ ပေႃႇၶေႃးသႃႇ ဢၶေႃးသႃႇ တင်းလူင်ၼႆႉ မွၵ်ႇၵႃႈၵိုၵ်းပႃး ၵုင်ႇမုၼ် မႃႇတႃႇပိတႃႇ ဢၸႃႇရိယႃႇ ၵုၼဝုတ်ႉထိ သီႇလဝုတ်ႉထိ တင်းသဵင်ႈတင်းလၢႆ တၢင်ႇႁၢင်ႈတဵင်ၶိင်း ဢဝ်ၵၼိၵႃႇဝၼ်းတႃႇ မိူဝ်ႈၼႃႈႁႂ်ႈ ယၢမ်ႈၸႂ်မႃးၵွင်ႉ သေႃးတိၼမိတ်ႉသေ တၢမ်ႇယၢမ်ႈမၢၼ်ႇယၢၼ်ႇ သူႇႁူႉသမ်ႇယႃႇ ၶၼဝုတ်ႉထိ ယႃႇထိယႃႇၶႆႉယႃႇသိတ်ႉယႃႇယဝ်ႉယႃႇၽွၵ်ႈယႃႇပေႃႇ ၽၢၼ်ႇၵျေႃႇလႄႈမူၼ်ႈလႄႈ ဢႃႇယုဝၼ်ႇၼႃႇ သုၶႃႇ ပရႃႇပတိ ၽႃႇမႃႇ ၸူးၸိင်းငႃးပႃး ၶျၢမ်းသႃႇၸိင်းငႃးပႃး မိူဝ်ႈလဵဝ် ၸႃႉပဵၼ်ယဝ်ႉလူင်းမႃး ၵႂၢင်ႈပေႃႇတတူၼ်ႈ ၵမ်ႈၵေႃႇၽူၺ်ၶမ်းၵမ်ႈၼၼ်ႉၼႃႇ သူလုၵ်ႈသူလၢၼ် တင်းၸိူဝ်းမူတ်းၸိုင် ထိုင်တီႈၶွင်ၸႅင်ႈ ၽြႃးယွတ်ႈမဵဝ်းထွတ်ႈမဵဝ်းၺႃႇ သီႇမၢမ်ႇ ပူႇရမ်ႇပူႇရႃႇ ဢမတ တီႈတဵင်ႈ ၸေႇတီႇ ဝဵင်းသႅင် ဝဵင်းငိုၼ်း ဝဵင်းၶမ်း သၵမ်း ၵူႈၵေႃႉၶိင်းၵူၼ်း လူၺ်ႈတႃႇ မုၼ်ၼိူဝ်မုၼ် Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena, sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena, sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena, sadā sukhī bhavantu te. သပ်ႉပမင်ႇၵလမ်ႇ ၵႃႈပဵၼ်မင်ႇၵလႃႇလီလူင် ႁူင်ႁၢင်ႈ တင်းသဵင်ႈတင်းမူတ်းၸိူဝ်းၼၼ်ႉ၊ ၵႃႈပဵၼ်ဢိတ်ႉထၸူဝ်းၸီးဝႃး ၶျၢမ်းသႃႇမင်ႇၵလႃႇလီလူင် တင်းသဵင်ႈတင်းမူတ်းၸိူဝ်းၼၼ်ႉ တေတူင်ႇမႃးၵမ် တၵႃႇတီႈလဵၵ်ႉယႂ်ႇ ၼုမ်ႇထဝ်ႈယိင်းၸၢႆး ၶိင်းၼႃး တႃႇယၵႃႇ တႃႇယိၵႃႇ မႃးႁဝ်းၶဝ်တင်းသဵင်ႈ ၽဝတု ယႃႇႁၢင်ႈယႃႇႁၢတ်ႇ ယႃႇၵၢတ်ႈယႃႇၵၢင်း ႁႂ်ႈပဵၼ်သေၵမ်းလူၺ်ႈတႃႉၼေႃႈ။ သပ်ႉပတေႇဝတႃႇ ၵႃႈပဵၼ်ၽီလီၽီမျၢတ်ႈ ၽီသမႃႇတေႇဝ တင်းသဵင်ႈၸိူဝ်းၼၼ်ႉၸမ်ႉ တေတူင်ႇမႃးၵမ် ၵႃႈတီႈလဵၵ်ႉယႂ်ႇ ၼုမ်ႇထဝ်ႈယိင်းၸၢႆး ၶိင်းၼၢႆး တႃႇယၵႃႇ တႃႇယိၵႃႇ မႃးႁဝ်းၶဝ်တင်းသဵင်ႈ ဢၼုရၵ်ႉၶၼ်ႇတု ၽူႈၸဝ်ႈၼႂ်ဝၼ်းၶမ်ႈ ႁႂ်ႈလႆႈပႂ်ႉပႃး ၵႅတ်ႇၶႄႁႄႉတင်ႈ လူထိင်းပၼ်သေၵမ်းလူၺ်ႈတႃႉၼေႃႈ။ သပ်ႉပပုတ်ႉထႃႇၼုပႃႇဝေႇၼ ၵၢင်ၵႃႇဝႃႇ လုၵ်ႈသၢႆးၸုမ်ႇ ၵႃးပွင်ႉၵျႃႉတေႃႇမူႇၵႂႃႇလႄႈ ဢၼ်ပဵၼ်ၽြႃးပဵၼ်ၸဝ်ႈၶဝ်ၸိူဝ်းၼၼ်ႉယဝ်ႉ ဢၼ်ပဵၼ်ဢူႈဢၢႆသၢႆငဝ်း ၽုင်းတၼ်းတူဝ် ၽုင်းတၼ်းထေႃး ဢႃႇၼုၽေႃႇၶဝ်ၸဝ်ႈၸိူဝ်းၼၼ်ႉလႄႈသင် သပ်ႉပထမ်ႇမႃႇၼုၽႃႇဝေႇၼ သၵ်ႉၶႃႇတၸႃႉၵႂႃႇလႄႈ ၵုင်ႇၸဝ်ႈႁူၵ်းပိူင်တဵမ်ထူၼ်ႈလႄႈ ထမ်းမျၢတ်ႈပတိၵတြႃးတေႃႇထမ်းၸဝ်ႈလႄႈ ဢၼ်ပဵၼ်ဢူႈဢၢႆသၢႆငဝ်း ၽုင်းတၼ်းၶူဝ်းတေႃႇၶဝ်ၸဝ်ႈၸိူဝ်းၼၼ်ႉလႄႈသင် သပ်ႉပသင်ႇၶႃႇၼုၽႃႇဝေႇၼ မၵ်ႉသီႇတၢၼ်ႇ မၵ်ႉသီႇပႃး ၽူဝ်ႇသီႇပႃး ပိူင်ဢရိယႃႇ တပႄးၽြႃးပဵၼ်ၸဝ်ႈ ဢၼ်ပဵၼ်ၵုင်ႇၸဝ်ႈၵဝ်ႈပိူင်တဵမ်ထူၼ်ႈလႄႈ ပရမတ်ႉထဢရိယႃႇသင်ႇၶႃႇၶဝ်ၸဝ်ႈၸိူဝ်းၼၼ်ႉယဝ်ႉ ဢၼ်ပဵၼ်ဢူႈဢၢႆသၢႆငဝ်း ၽုင်းတၼ်းတူဝ်ၶူဝ်းတေႃႇၶဝ်ၸဝ်ႈၸိူဝ်းၼၼ်ႉလႄႈသင် တေတူင်ႇမႃးၵမ် ၵႃႈတီႈလဵၵ်ႉယႂ်ႇ ၼုမ်ႇထဝ်ႈယိင်းၸၢႆး ၶိင်းၼၢႆး တႃႇယၵႃႇ တႃႇယိၵႃႇ မႃးႁဝ်းၶဝ်တင်းသဵင်ႈၸိူဝ်းၼၼ်ႉ ဢၼုရၵ်ႉၶၼ်ႇတု ၵုင်ႇၵုမုၼ်ငဝ်းၶဝ်ၸဝ်ႈ ႁႂ်ႈလႆႈပႂ်ႉပႃးၵႅတ်ႇၶႄ ႁႄႉၵင်ႈလူတူၺ်းပၼ်သေၵမ်းလူၺ်ႈတႃႉၼေႃႈ။ သုၶီ ၵႃႈပဵၼ်ၵတ်းယဵၼ်ၶျၢမ်းသႃႇ မင်ႇၵလႃႇလီလူင် တင်းသဵင်ႈတင်းမူတ်းၸိူဝ်းၼၼ်ႉၵေႃႈ တေတူင်ႇမႃးၵမ် ၵႃႈတီႈတၵႃႇၶဝ်တင်းသဵင်ႈ ၽဝတု ၽဝၼ်ႇတု ယႃႇႁၢင်ႈ ယႃႇၵၢတ်ႈ ယႃႇၵၢတ်ႈ ယႃႇၵၢင်း ႁႂ်ႈတဵမ်ထူၼ်ႈ သိုဝ်ႈၽႂ်သိုဝ်ႈမၼ်းသေၵမ်းလူၺ်ႈတႃႉၼေႃႈ။ ၸွမ်းၼင်ႇမိူဝ်ႈၼႆႉ တၵႃႇၶဝ် တၵႃႇဢွၼ်ႇၸၢႆးဢွၼ်ႇယိင်းႁဝ်းၶဝ်တင်းသဵင်ႈ ႁဵတ်းပဵၼ်ပၢင်ပွႆး သွၼ်လိၵ်ႈတႆးႁဝ်း ယဝ်ႉၸွတ်ႇတူဝ်ႈယဝ်ႉလီငၢမ်းယၢမ်းလဵဝ် ပၢင်းဢဝ်ႁဝ်းမုၼ်ၸၢင်းၸဝ်ႈ ပၼ်ဢေႃးဝႃႇတၼႆလႄႈ ၼႄၵႂၢမ်းဢေႃးဝႃႇတပၼ်ဢိတ်းၼိုင်ႈ။ တၵ်းၵၢႆႇလူၺ်ႈပၢင်ပွႆးဢၼ်ၼႃႇ ပွႆးဢၼ်ၼႃႇ ၵႂၢမ်းတႆးၵေႃႈဢမ်ႇၸႂ်ႈ ၵႂၢမ်းမၢၼ်ႈၵေႃႈဢမ်ႇၸႂ်ႈ တီႈတႄႉတႄႉ လုၵ်ႉတီႈၵႂၢမ်းပႃႇလိမႃး ပွႆးဢၼ်ၼၼ်ႉၼႃႇၼေႃႈ။ ပွႆးဢၼ်ၼၼ်ႉတႄႉ ၵႂၢမ်းပႃႇလိဝႃႈ သၽႃႇဝႃႈ၊ ၵႂၢမ်းပႃႇလိဝႃႈ သၽႃႇ၊ ၵႂၢမ်းတႆးႁဝ်းဝႃႈ ပွႆး ပွႆး။ လွင်ႈလႄႈ ၵပ်းၵၢႆႇပွႆးသေလႄႈဝႃႈၼေႃႈ၊ ပၢင်ပွႆးၼႆႉ ၵိုၼ်းလွင်ႈ ၵိုၼ်းလွင်ႈ ၵိုၼ်းၼႆႉ မီးသွင်မဵဝ်း။ ဢၼ်တီႈဢမ်ႇလီၵိုၼ်း ၼႂ်းလေႃးၵၼႆႉ မီးႁႃႈမဵဝ်းဢႃႈ တၵႃႇၶဝ်ဝႃႈ တီႈဢမ်ႇလီၵိုၼ်းၼႃႇ။ ၼႂ်းမႃးၼႂ်းသၵျႃႇ ၸႃႇၼၵျၼီႇတိၵျၢမ်းဝႃႈ၊ မႃးၼႂ်းၸႃႇၼၵျၼီႇတိၵျၢမ်း လွင်ႈလႄႈဢမ်ႇလီၵိုၼ်းဝႃႈၼေႃႈ မီးႁႃႈတီႈ။ ၼိုင်ႈ ပၢင်ပွႆးပျေႃႇ ပၢင်ပွႆးမူၼ်ႈ ၶုၼ်ႉၵၼ် ၶူဝ်ၵၼ်လၢႆလၢႆ သဵင်ႈငိုၼ်းသဵင်ႈတွင်းလၢႆလၢႆ။ ထမ်ႇမတႃႇ ပုထုၸိၼ်ႇၵူၼ်းႁဝ်း ယိင်ႈပွၵ်ႈယိင်ႈၶၢမ်ႇၵၢင်းလႆႈ လွင်ႈပွႆးၸၢတ်ႈ ပွႆးသႅင် ပွႆးယုၵ်ႉသိၼ်ႇ ပွႆးပီႇတီႇယူဝ်ႇ ၸႃႉၵႂႃႇ ၸိတ်ႉလႃႇၵပ်ႈၼၼ်ႉၼႃႇ။ လွင်ႈလႆႈပျေႃႇမူၼ်ႈပွႆးၸိူဝ်းၼႆႉ ပေႃး ႁဵတ်းတင်းဝၼ်းတင်းၶိုၼ်း ၵိုၼ်းတသေႇ ပေႃးဝႃႈၼင်ႇၼႆၸိုင်ဝႃႈ ပၢင်ပွႆးၼၼ်ႉ တေၵိုၼ်းဝႃႈ။ ပေႃးမၼ်းၵိုၼ်းယူႇတသေႇ ပေႃးၼင်ႇၼႆၸိုင် ၸီးပွႃးယေး လွင်ႈလႆႈမၢၵ်ႈမီးလီပဵၼ် ၸီးပွႃးယေးၵေႃႈၸၢင်ႈလု ၸရိတ်ႉတ ၵျၢင်ႉၸရိတ်ႉတတြႃးၵေႃႈၸၢင်ႈလု ၼေႃႈ ၵၢၼ်ငၢၼ်းၵေႃႈၸၢင်ႈလု လွင်ႈလႆႈၶိုၼ်ႈယႂ်ႇမႂ်ႇသုင်ၼႆႉ မၼ်းပၼ်ပဵၼ်ဝႃႈ။ ၵွပ်ႈပိူဝ်ႈၼၼ်လႄႈ ပၢင်ပွႆးပူတ်းပျေႃႇ ပၢင်ပွႆးမူၼ်ႈလၢႆလၢႆ မီးဢၵျူဝ်းၸီးပွႃးၼႆႉ ၼႆႉၵေႃႈဢမ်ႇလီၵိုၼ်းဝႃႈၼၼ်ၼႃႇမၼ်း။ ၼမ်ႇပၢတ်ႈသွင် ယုင်ႇလဝ်ႈလႄႈသင် သုမ်ႉလဝ်ႈလႄႈသင် ၼႆႉၵေႃႈဢမ်ႇလီၵိုၼ်းဝႃႈ။ ပေႃးဝၢၼ်ႈဢၼ်ၵူၼ်းၵိၼ်လဝ်ႈၼမ် ပွၵ်ႉဢၼ်ၵူၼ်းၵိၼ်လဝ်ႈၼမ်ၼႆႉ ပွၵ်ႉသႅင်ႇလဝ်ႈၼၼ်ႉ မီးယုင်ႇလဝ်ႈႁေ မၼ်းၵိုၼ်းယူႇတသေႇ ပေႃးၼႆ ဝၢၼ်ႈၼၼ်ႉ ပွၵ်ႉၼၼ်ႉ မိူင်းၼၼ်ႉ မၼ်းၶိုၼ်ႈယႂ်ႇမႂ်ႇသုင်လၢႆ ဢၵျၢင်ႉၸရိတ်ႉတၵူၼ်းၵေႃႈဢမ်ႇလီလၢႆ မၼ်းၸၢင်ႈလု မၼ်းၸၢင်ႈသုမ်း ၼၼ်ႉၼႆႉၵေႃႈဢမ်ႇလီၵိုၼ်းပိူင်ၼိုင်ႈဝႃႈ။ ယုင်ႇလဝ်ႈပႃႈ ယုင်ႇလဝ်ႈ ပၢင်လဝ်ႈ သႅင်ႇလဝ်ႈ ၼႆႉၵေႃႈဢမ်ႇလီၵိုၼ်း။ ၼမ်ႇပၢတ်ႈသၢမ် လုမ်းၵေႃႈဢမ်ႇလီၵိုၼ်းဝႃႈ။ ပေႃးလုမ်းၵိုၼ်း ပေႃးလီၵႂႃႇဝႆႉ လုမ်းၼႆႉ လုတ်ႉတေႃႇ လုမ်းဢၼ်ပိူၼ်ႈယၢင်ႇတြႃးၼၼ်ႉၼႃႇ ၵူၼ်းၵႆႉလၵ်ႉၵၼ် ၵူၼ်းၵႆႉၸူၼ်ၵၼ် ၵူၼ်းၵႆႉတိုၵ်းၵၼ် ၵူၼ်းၵႆႉၽၼ်းၵၼ် ၵူၼ်းၵႆႉယႃႉႁိူၼ်းၼႃႈယေး ယႃႉလုၵ်ႈယႃႉမေးၵၼ် ၸႃႉၵႂႃႇတူႉတလိူၵ်ႈၵၼ် မိူဝ်ႈၵၼ်လိူင်ႈႁဵတ်းယႂ်ႇလႄႈ ၽႅဝ်ဢမူႉယႂ်ႇလႄႈ ႁွတ်ႈၵႂႃႇၼိူဝ်လုမ်းဢႃႈ။ ပေႃးလုမ်းၵိုၼ်းၼႆၵေႃႈ ဢမ်ႇလီၵိုၼ်းဝႃႈ ၼႆပိူင်ၼိုင်ႈ။ ႁၢၼ်ႉထႅင်ႈမဵဝ်းၼိုင်ႈ ပၢင်မၢၵ်ႇ ပၢင်တေႃႇ ပၢင်လွင်းၼႆၵေႃႈ ဢမ်ႇလီၵိုၼ်းဝႃႈၼႆ။ ပေႃးၵိုၼ်းၵေႃႈ ဢမ်ႇလီၵေႃႈၼႆၵေႃႈၼေႃႈ ပၢင်မၢၵ်ႇ ပၢင်တေႃႇ ပၢင်လွင်းၼႆ ပေႃးၵိုၼ်းတသေႇ ႁဵတ်းႁူႉတင်းဝၼ်းတင်းၶိုၼ်း ၵိုၼ်းတသေႇၼႃႇ ယိင်ႈမိူဝ်ႈ ယိင်ႈၶႃႈ ယိင်ႈပွၵ်ႈ ႁိုင်ႁိုင်ၼၢၼ်းၼၢၼ်း ႁဵတ်းႁႂ်ႈဢမ်ႇပဵၼ်သင်ၵေႃႈ မိူၼ်ၼင်ႇပွႆးၸၢတ်ႈ ပွႆးသႅင် ပွႆးပျေႃႇ ပွႆးမူၼ်ႈ လၢႆလၢႆၼၼ်ႉ ႁိုင်ႁိုင်ၼၢၼ်းၼၢၼ်း ႁဵတ်းယိင်ႈပွၵ်ႈၵေႃႈ ဢမ်ႇပဵၼ်သင်။ ပၢင်တေႃႇပၢင်လွင်း ႁိုင်ႁိုင်ၼၢၼ်းၼၢၼ်း ၶူပ်ႇယိင်ႈပီယိင်ႈပွၵ်ႈ ပျေႃႇၵၼ်လၢႆလၢႆ မူၼ်ႈၵၼ်လၢႆလၢႆ ႁဵတ်းၼႆၵေႃႈ ဢမ်ႇပဵၼ်သင်။ ပေႃးမၼ်းႁဵတ်းႁူႉၵူႈဝၼ်းၵူႈၶိုၼ်း ၵိုၼ်းတသေႇၼႆၵေႃႈ ဢၵျူဝ်းၸီးပွႃး ယုပ်ႈယွမ်းၵဝ်ဝႃႈ ၵၢၼ်မၢၵ်ႈမီးလီပဵၼ်ၼႆသင် ၵၢၼ်ငၢၼ်းႁဝ်းလႄႈသင် ၶၢၼ်ႉၵႂႃႇ ဢိူမ်ၵႂႃႇ ၸၢင်ႈၶိုၼ်ႈယႂ်ႇမႂ်ႇသုင် ၵူၼ်းၼၼ်ႉၼႃႇ ဢၵျၢင်ႉၸရိတ်ႉတၵေႃႈလူႉ ၼႆၵေႃႈ ဢမ်ႇလီၵိုၼ်းဝႃႈၼႃႇ။ ၼမ်ႇပၢတ်ႈသီႇၼေႃႈ ၼမ်ႇပၢတ်ႈႁႃႈ ၼမ်ႇပၢတ်ႈႁႃႈသင်ၼႆ ပႃႇႁဵဝ်ႈ ပႃႇၸႃႉ ၽၢင်ၶႅင်ၵေႃႈ ဢမ်ႇလီၵိုၼ်းဝႃႈၼႆ တၵႃႇၶဝ်ဝႃႈ။ ပေႃးပႃႇႁဵဝ်ႈ ၵမ်းဝၼ်းဝၼ်းၵေႃႈ ၵႂႃႇၽင်ၵူၼ်း ဝၼ်းၼႆႉၵေႃႈ ၵႂႃႇၽင်ၵူၼ်းၼႆ ပႃႇႁဵဝ်ႈ ၽၢင်ၶႅင် ပေႃးၵိုၼ်းဝႆႉ ဝဵင်းၼႆႉ ဝၢၼ်ႈလုၵ်ႈၼႆႉ ဝႃႈၼႆ ၼႆၵေႃႈ ဢမ်ႇသင်ႇထုၵ်ႇ ႁဵတ်းသင်လႄႈဝႃႈၼႆ ၵူၼ်းႁဝ်းလူႉတၢႆၼႆႉ ၵၢပ်ႈပႃးၼႆႉ တၢမ်ႇဝႆႉၵူၺ်း ဢမ်ႇၸႂ်ႈၼႃႇ။ ၼႆႉ မုၼ်ၸၢင်းပေႃးဢမ်ႇပွင်ႇ မုၼ်ၸၢင်းၸွင်ႇတေႁေႃးတြႃးၼႃႇ ဝူၼ်ႉႁႂ်ႈမႃးႁေႃးၵၼ်ႁဝ်းၼႃႇ မၼ်းဢမ်ႇၸႂ်ႈၼေႃႈ။ မႃးၼႂ်းၸႃႇၼၵျႃႉၼီႇတိၵျၢမ်း ဝႃႈၼႆၼေႃႈ ပႃႇလိၵေႃႈမီးဝႆႉ လွတ်ႈပႃႇလိ ၵၢင်ပႃႇလိႁေ မႃႇၵတၽြႃးပဵၼ်ၸဝ်ႈႁေႃး ဢမ်ႇၸႂ်ႈၼေႃႈ။ ၵူၼ်းႁဝ်းၼႆႉ ပႃးၵမ်ၵၢမ်ႇႁေ တၢႆၵေႃႈ ဢမ်ႇၸႂ်ႈ။ ၵၢမ်ႇမီး ၺၢၼ်ႇမီး ဝီႇရိယမီးၵေႃႈ ဝၢင်းပွၵ်ႈ ၺၢၼ်ႇႁဝ်းၵေႃႈဢမ်ႇပႃး ဝီႇရိယႁဝ်းၵေႃႈဢမ်ႇမီးလႄႈ လႆႈလူႉႁၢႆတၢႆၵႂႃႇၼေႃႈ။ ၵျၢမ်းမႃႇယေးဢမ်ႇတဵမ်ထူၼ်ႈ ပိၺ်ႇၺႃႇယေးဢမ်ႇတဵမ်ထူၼ်ႈ တၢင်းႁူႉႁၼ် တၢင်းႁူႉတၼ် တၢင်းႁၼ်ၵေႇ လွင်ႈၽၢႆႇလူၺ်ႈ ၵပ်းၽၢႆႇလူၺ်ႈ လွင်ႈလႆႈ လွင်ႈယူတ်းလွင်ႈယႃ လွင်ႈၵျၢမ်းမႃႇယေးၼၼ်ႉ ဢမ်ႇတဵမ်ထူၼ်ႈ လွင်ႈၽၢႆႇယူႇလီပီးသၢၼ်းၼၼ်ႉ ဢမ်ႇတဵမ်ထူၼ်ႈ ပွင်ႇၸႂ်လႅင်းၸႂ် ယူႇၵႂႃႇၸရိူဝ်ႈၸရႃႇ ၵိၼ်ၵႂႃႇၸရိူဝ်ႈၸရႃႇၼႃႇ ယူႇပုၼ်ႉယူႇပႅတ်ႈ ၵိၼ်ပုၼ်ႉၵိၼ်ပႅတ်ႈ ႁဵတ်းၵႂႃႇၸရိူဝ်ႈၸရႃႇ ၵျၢမ်းမႃႇယေးဢမ်ႇတဵမ်ထူၼ်ႈၼႃႇ။ ပႃႇႁဵဝ်ႈသၢင်းၶႅင်ၵေႃႈ ဢမ်ႇလီၵိုၼ်းဝႃႈၼႆ။ ယၢမ်းတေႃႈလဵဝ်ၼႆႉ ၸိုင်ဢၼ်တၵႃႇၶဝ်မႃးႁဵတ်းလႄႈ ပၢင်ပွႆးသွၼ်လိၵ်ႈတႆးၼႆႉ ၼႆႉတႄႉလီၵိုၼ်းၼႃႇ ၼႃႇ ပၢင်ပွႆးၼႆႉ ၵိုၼ်းၵူႈဝၼ်းၵူႈၶိုၼ်းၵေႃႈ ဢမ်ႇပဵၼ်သင်ၼႆတႄႉၼေႃႈ မၼ်းၸၢင်ႈလူႉယုပ်ႈယွမ်း တေႃႇပၢင်ပွႆးၼႆႉ ပွႆးၼႆႉ မၼ်းပွင်ႇသင်ၼႆၼႃႇ ႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင် ပၢင်ပွႆး ပွႆးၼႆႉ ပႃႇလိဝႃႈ သၽႃႇ လိၵ်ႈၼႆႉၵေႃႈ လိၵ်ႈၼႆႉ မၼ်းၸႂ်ႈၵႂၢမ်းတႆး တၵႃႇၶဝ်ဝႃႈ ပဵၼ်ၵႂၢမ်းပႃႇလိ ၵႂၢမ်းမၢၼ်ႈၼၼ်ႉၸႂ်ႈ ၵႂၢမ်းတႆးလႄႈ ၵႂၢမ်းပႃႇလိႁဝ်းၼႆႉ မိူၼ်ၵၼ်ၼေႃႈ ၼေႃႈ။ ၵႂၢမ်းတႆးလႄႈ ၵႂၢမ်းပႃႇလိၼႆႉ မိူၼ်ၵၼ်ၼေႃႈ။ ၵႂၢမ်းပႃႇလိၵေႃႈဝႃႈလိၵ်ႈ ၵႂၢမ်းတႆးၵေႃႈဝႃႈလိၵ်ႈ ၵႂၢမ်းမၢၼ်ႈဝႃႈၸႃႇဝႃႈ။ လိၵ်ႈၼႆႉတႄႉ ဢမ်ႇဝႃႈၵႂႃႇၼေႃႈ ၵႂၢမ်းပႃႇလိတႄႉ လိၵ်ႈၶၼႆႉ လိၵ်ႈၶၼႆႉ မၼ်းပွင်ႇသင်ၼႆ လိၵ်ႈဢၼ်ဝႃႈၼႆႉ လိၵ်ႈၼႆႉ မၼ်းပွင်ႇသင် ပေႃးလႆႈထၢမ်ၵၼ်ဝႃႈၼႆ လိၵ်ႈၼႆႉ မၼ်းပဵၼ်တီႈမၢႆတီႈတွင်းဢႃႈ တီႈမၢႆတီႈတွင်း။ ၵူၼ်းၼႂ်းၵမ်ႇၽႃႇၼႆႉ ပေႃးဢမ်ႇမီးတီႈမၢႆတီႈတွင်းၼႆ ဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ။ တႃႇမိူဝ်ႈၵူႈပွၵ်ႈ မိူဝ်ႈႁိုင် မိူဝ်ႈမုၼ်းၶိုၼ်း မိူဝ်ႈၸွမ်းလုၵ်ႈဢွၼ်ႇၶဝ်သွၼ်ၵၼ်ၼၼ်ႉၼႃႇ ၼႂ်းၸၼ်ႉၽိတ်းၸၼ်ႉၸွင်ၶဝ်သွၼ်ၵၼ်ၼၼ်ႉ ၵျွၵ်ႉၶိတ်ႉၼႆ မိူဝ်ႈၵူႈပွၵ်ႈၼၼ်ႉ မီးလိၵ်ႈလၢႆးပၢႆပဵၼ်ၼႆႉ တီႈမၢႆတီႈတွင်းမီး တႅမ်ႈႁၢင်ႈၼူၵ်ႉႁၢင်ႈၼူႁေ ဢၼ်ၼၼ်ႉမၢႆၵၼ်တွင်းၵၼ်ၼႃႇ။ ၵူႈပွၵ်ႈ ၵူၼ်းမေႃလိၵ်ႈၶဝ်ၼႃႇ ၼွင်လႅင်ၼႆႉ တႅမ်ႈႁႂ်ႈႁၢင်ႈၼွင်လႅင်လႅင်ႁေ သူင်ႇမႃးမၢၵ်ႇၽိတ်ႉၼႆႉ ႁႂ်ႈတႅမ်ႈႁၢင်ႈမၢၵ်ႇၽိတ်ႉႁေ ၶဝ်ဝႃႈ ၵူႈပွၵ်ႈၼႃႇ။ မၼ်းမေႃလိၵ်ႈၼႆၼၼ်ႉ လိၵ်ႈၼၼ်ႉ မၼ်းပဵၼ်တီႈမၢႆတီႈတွင်း ၵႂၢမ်းပႃႇလိဝႃႈ လဵၵ်ႉၶ ၵႂၢမ်းတႆးႁဝ်းဝႃႈ ပဵၼ်တီႈမၢႆတီႈတွင်း။ ပေႃးလိၵ်ႈၼႆႉ ၽႄႈယႂ်ႇၶိုၼ်ႈယႂ်ႇမႂ်ႇသုင်ဢႃႈ ၵူၼ်းၸိူဝ်ႉၶိူဝ်းမဵဝ်းၼၼ်ႉ ၶိုၼ်ႈယႂ်ႇမႂ်ႇသုင်ဢႃႈၼေႃႈ။ လိၵ်ႈၼႆႉၼႆႉ တီႈပွင်ႇၼႆႉ လိၵ်ႈၼႆႉ ပဵၼ်တီႈမၢႆတီႈတွင်း ၸိူဝ်ႉၶိူဝ်းၵူၼ်းႁဝ်း။ တႆးၼႆႉ တႆးပွင်ႇသင် တႆးၼႆႉပွင်ႇသင်ၼႆႉ ၼႆႉၵေႃႈ ဝူၼ်ႉႁႂ်ႈဝၢင်း တၵႃႇၶဝ်ၵေႃႈ ဢမ်ႇၸၢင်ႈဝႃႈ မီးၼႂ်းလိၵ်ႈ ၼႂ်းလၢႆး ပိၺ်ႇၺႃႇသီႇၵေႃႉ တႅမ်ႈဝႆႉ တီႈၸူဝ်ႈဝၸၼမၼ်း တိပ္ပၸႃႇလႃႇယံ ဝိယၸ တိပ္ပတိတိ တႆး ဝႃႈၼႆ ပႃႇလိဝႃႈၼႆၼေႃႈ။ တိပ္ပၸႃႇလႃႇယံ ဝိယၸ တိပ္ပတိတိ တႆး။ တိပ္ပၸႃႇလႃႇယံ ဝိယၸ ၸိူင်ႉၼင်ႇသၢႆၾႆး ငဝ်းလႅၵ်ႈ ငဝ်းႁိူဝ်ႈထွင်ႇ ဢယွင်ႇပေႃးသႂ်ပေႃးႁိူဝ်ႈၼၼ်ႉ တိပ္ပတိ ႁိူဝ်ႈလႅင်းတသေႇယဝ်ႉ။ ဢိတိ တတမႃႇ ၵွပ်ႈပိူဝ်ႈၼၼ်လႄႈ တႆး ၸွင်ႇလႆႈႁွင်ႉဝႃႈတႆးယဝ်ႉဝႃႈ။ တႆးၼႆႉ မၼ်းၸွင်ႇမၼ်းဝႃႈသင် မၼ်းပွင်ႇဝႃႈသင် မီးငဝ်းသၢႆပိၺ်ႇၺႃႇ တၢင်းႁူႉတၢင်းမေႃပိၺ်ႇၺႃႇ ႁႂ်ႈၶိုဝ်းလႅင်း ၸွတ်ႇႁူႉတူဝ်ႈ ၼႂ်းၵမ်ႇၽႃႇၼႆႉ ၸွင်ႇဝႃႈတႆးၼႆဝႃႈ။ တႆးႁဝ်းၼႆႉ မီးၶျေႃႉ ၼႂ်းၵူၼ်း 101 ပႃးၼၼ်ႉၼႃႇ ၵူၼ်း 100 ပႃး 101 မၼ်း တႆးမီးပဵၼ် 30 မဵဝ်းလူင်။ ၶႄႇၵေႃႈ ၶဝ်ႈၼႂ်းတႆးဝႃႈ ၵျပၢၼ်ႇၵေႃႈ ၶဝ်ႈၼႂ်းတႆး လုၵ်ႉၵႂႃႇမိူင်းငၢႆး ဢမ်ႇၸႂ်ႈၼႃႇ။ တႆးမီး 30 မဵဝ်းဝႃႈ တႆးႁဝ်းၼႆႉ။ တေႃႈလုၵ်ႉပဵၼ်မိူင်းၶႄႇမႃး တူၺ်း တေႃႇပေႃးမႃး ၸဝ်ႈပဵၼ်မိူင်း ပျီႇထွင်ႇသု မိူင်းမၢၼ်ႈၼႆႉ ၵေႃႈၸွတ်ႇၵေႃႈ